ၵမ်းၼိုင်ႈၶႃႈ။ မိူဝ်ႈလဵဝ် ပေႃးႁဝ်းမႃးထွမ်ႇတူၺ်းၶၢဝ်ႇ ဝႃႈၼွၵ်ႈ ဝႃႈၼွၵ်ႈမိူင်းႁိုဝ် ဝႃႈၼႂ်းမိူင်းႁိုဝ် ဝႃႈၼႂ်းမိူင်းထႆးႁိုဝ်ၼႆ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၵၢၼ်မိူင်းၼႆၵေႃႈ ၶဵမ်ႈၶူၼ်ႈၼႃႇ။ ၵဵဝ်ႇၵပ်းလွင်ႈမိူင်းၼွၵ်ႈ မိူင်းယူႇၶရဵၼ်းၶဝ်ၵေႃႈ ဢမ်ႇၵိုတ်းဢမ်ႇလိုဝ်ႈၼႆ ၵူႈတီႈၵူႈတၢင်း။ မိူဝ်ႈလဵဝ်ၼႆႉ ၵၢၼ်မိူင်းၼႆႉ မၼ်းပဵၼ်သၽႃႇဝမၼ်းၼႃႇ မၼ်းလူဝ်ႇလႆႈႁဵတ်းၵႂႃႇၸွမ်းငဝ်းလၢႆး ၸွမ်းတီႈဢၼ်မၼ်းပဵၼ်ယူႇ ၼႆၸိူင်ႉၼၼ်ၵူၺ်းၼႃႇ။ မိူၼ်ၸိူင်ႉၼင်ႇ ၵၢၼ်လွင်ႈၵၢၼ်မိူင်း တၢင်းၼႂ်းၼွၵ်ႈမိူင်းၼႆႉ တႄႉႁဝ်းၶႃႈ ၶႃႈတေဢမ်ႇပေႃးဢုပ်ႇၵႃႈႁိုဝ်ၵႃႈ တေဢဝ်လွင်ႈၼႂ်းဝၢၼ်ႈၼႂ်းမိူင်းႁဝ်း မႃးဢုပ်ႇၵမ်ႈၼမ်မႃးဝႃႈၼႃႇ။ ၵမ်းၼႆႉတႄႉ ၵွပ်ႈပိူဝ်ႈဝႃႈ မၼ်းလမ်ႇလွင်ႈတႃႇတႆးႁဝ်း လဵဝ်ၵေႃႈ တႆးႁဝ်းၼႆႉ ဢမ်ႇပေႃးသူၼ်ၸႂ် ဢမ်ႇပေႃးမႃးၸွႆႈၵၼ်ႁဵတ်းၵၼ်သၢင်ႈၵႃႈႁိုဝ် ၼႂ်းလွင်ႈႁဝ်းယုပ်ႈယွမ်းၼႆႉ မၼ်းမီးယူႇတင်းၼမ် တိၵ်းတိၵ်းဝႃႈဝႃႈၼႃႇ မီးယူႇတင်းၼမ် တိၵ်းတိၵ်းဝႃႈဝႃႈ ၼႂ်းၵၢၼ်မိူင်း ၵၢၼ်တူင်ႇဝူင်းၵူၼ်း ၵၢၼ်သိုၵ်း ၵၢၼ်ၵူႈၸိူဝ်ႉၵူႈမဵဝ်း ဢၼ်ယူႇၼႂ်းမိူင်းတႆးႁဝ်းၼႆႉၼႆႉ မိူဝ်ႈပၢတ်ႈပူၼ်ႉၵေႃႈ ၶႃႈလႆႈလၢတ်ႈၵႂႃႇ ၵဵဝ်ႇၵပ်းလွင်ႈၵၢၼ်မိူင်း ၼႂ်းပိုၼ်ႉတီႈၼႃႇ ၼႂ်းပိုၼ်ႉတီႈ ၼႂ်းထွင်ႈထိၼ်ႇ ၼႂ်းမူႇဝၢၼ်ႈႁႃႉ ၼႂ်းဢိူင်ႇႁႃႉ ႁဝ်းလူဝ်ႇလႆႈလၢင်ႉႁႅၼ်းၸိူင်ႉႁိုဝ် ၶိုင်ၸိူင်ႉႁိုဝ်ၼႆၵေႃႈ လႆႈလၢတ်ႈၵႂႃႇယဝ်ႉ။ ဢၼ်ၼၼ်ႉၵေႃႈ ပဵၼ်တွၼ်ႈၼိုင်ႈ ပဵၼ်ၵၼ်ႇတႃႇၼိုင်ႈ ဢၼ်ႁဝ်းလူဝ်ႇတေတင်ႈငဝ်ႈမၼ်း တင်ႈပိုၼ်ႉထၢၼ်မၼ်း ၶိုၼ်ႈမႃးတၢင်းၼိူဝ်မၼ်း တႃႇတေႁၢင်ႈႁႅၼ်းၵၢၼ်မိူင်း ၵၢၼ်ၵူႈၸိူဝ်ႉၵူႈမဵဝ်း ၵူႈလွင်ႈလွင်ႈၼႆႉၼႃႇ မၼ်းတေလႆႈတႄႇၸိူင်ႉၼၼ်မႃးၼၼ်ႉၼႃႇ တေလႆႈတႄႇၸိူင်ႉၼၼ်မႃး တေလႆႈထတ်းထွင်ဢဝ်တၢင်းပိုၼ်ႉမၼ်းၶိုၼ်ႈမႃး ႁႂ်ႈတႃႇပေႃးႁႂ်ႈပဵၼ် လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၵူႈမဵဝ်းမဵဝ်း တေလႆႈ မၼ်းယႃႇလွတ်ႈလႆႈၶႃႈ။ ဢၼ်ႁဝ်းတေလႆႈတႄႇတင်ႈငဝ်ႈ ႁႂ်ႈတေလႆႈထၢမ်သဵင်ၶွင်ၵၢင်ၸႂ်ၵူၼ်းမိူင်းတင်းၼမ် တင်းလၢႆၼၼ်ႉ ႁဵတ်းသင်လႄႈၼႆ မၼ်းပဵၼ် ၵူၼ်းမိူင်းၵူႈၵေႃႉ မၼ်းမီးသုၼ်ႇလႆႈ တႃႇတေႁဵတ်း တႃႇတေလၢတ်ႈ တႃႇတေဢွၵ်ႇတၢင်းႁၼ်ထိုင်ၼႆႉ မၼ်းတေလႆႈတႄႇၸိူင်ႉၼၼ်ၶိုၼ်ႈမႃးၼၼ်ႉၼႃႇ။ ပေႃးဝႃႈႁဝ်းၶႃႈတႄႇၸိူင်ႉၼႆလႄႈ ၵူၼ်းဢမ်ႇဢဝ်ၸႂ်သႂ်ႇ ဢမ်ႇမႃးႁဵတ်း ဢမ်ႇသၢင်ႈၼႆတေႃႈ မၼ်းပဵၼ်တၢင်းယုပ်ႈယွမ်းၶွင်ၵူၼ်းႁဝ်း တႆးႁဝ်း တၢင်းယၢမ်ႈၶွင်တႆးႁဝ်းၼႆႉ ဢၼ်ၼၼ်ႉၵေႃႈ ဝႆႉထႅင်ႈဢၼ်ၼိုင်ႈၼႆႉ။ ၵမ်းၼႆႉ မိူဝ်ႈၼႆႉ တေမႃးလၢတ်ႈၵဵဝ်ႇၵပ်းလွင်ႈ ၶိုၼ်ႈမႃးထႅင်ႈၸၼ်ႉၼိုင်ႈၼႃႇ ၸၼ်ႉၽူႈပူၵ်းပွင်ၶဝ် ၸၼ်ႉၵၢၼ်မိူင်း ၸၼ်ႉၵၢၼ်သိုၵ်းၶဝ် ဢၼ်ပဵၼ်ယူႇယၢမ်းမိူဝ်ႈလဵဝ်ၼႆႉ ၼႂ်းမိူင်းတႆးႁဝ်းၼႆႉၼႆႉ မၼ်းသုၵ်ႉသၵ်ႉၵႂႃႇသဵင်ႈမူတ်းယဝ်ႉၶႃႈ။ ပွတ်းႁွင်ႇပွတ်းၸၢတ်ႈ ပွတ်းတူၵ်းပွတ်းဢွၵ်ႇ မိူဝ်ႈလဵဝ်ၼႆႉၼႃႇ ၶိုင်ယူႇၸုမ်းၽႂ်ၸုမ်းမၼ်း မိူၼ်ၸိူင်ႉၸုမ်းၵၢၼ် ၸုမ်းယိပ်းၵွင်ႈၵၢင်ႇ ၸုမ်းၼၼ်ႉၸုမ်းၼႆႉၼႆႉၵေႃႈ ၶိုင်ဝႃႈႁင်းၽႂ်ႁင်းမၼ်းၼႃႇၼႃႇ။ မိူၼ်ၼင်ႇၶႃႈႁဝ်းလႆႈတူၺ်း ၶၢဝ်ႇၽူႈတွႆႇႁွၵ်ႈၶဝ် ဢွၵ်ႇၼႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၼႃႇ ၵဵဝ်ႇၵပ်းလွင်ႈ ၸုမ်းၸၢဝ်းၶိူဝ်းၶဝ် ၸုမ်း 1027 ၶဝ် ဢၼ်ယဝ်ႉၵႂႃႇၸိူဝ်းၼၼ်ႉၼႆႉၵေႃႈ ဝၢႆးမႃးၼႆႉ ၵေႃႈလႆႈၵိုတ်းၵႂႃႇလိုဝ်ႈၵႂႃႇႁေၵေႃႈ ဢုပ်ႉပိူင်ႇၼႂ်းပိုၼ်ႉတီႈ ၽႂ်ၼႂ်းပိုၼ်ႉတီႈမၼ်းၼႆၵေႃႈ မၼ်းပဵၼ်ၽွၼ်းယွၼ်ႈတႃႇတႆးႁဝ်းတႄႉတႄႉၼႃႇ ၽွၼ်းယွၼ်ႈတႃႇတႆးႁဝ်းတႄႉတႄႉၼႃႇ။ ပေႃးမႃးထွမ်ႇတူၺ်း မိူၼ်ၸိူင်ႉၼင်ႇ ဢၼ်တီႈၶဝ်ဢွၵ်ႇၶၢဝ်ႇ ဢၼ်ၶဝ်ပဵၼ်ၽၢႆႇၶၢဝ်ႇလူးၼႃႇ ၶဝ်ပဵၼ်ၽၢႆႇၶၢဝ်ႇၼႆႉ ၶဝ်ႁူႉဝႃႈ ၶၢဝ်ႇၵႃႈလႂ်ၵႃႈလႂ် ပဵၼ်ႁိုဝ်ပဵၼ်ႁိုဝ်ၼႆ ၶဝ်ၼႆႉႁူႉ။ ၵူၺ်းဝႃႈ မဵဝ်းၶဝ်ဢမ်ႇဢွၵ်ႇၼၼ်ႉၼႃႇ ဝႃႈမဵဝ်းၵေႃႈ ၶဝ်ဢွၵ်ႇၼႆ ၵေႃႈၵျႃႉတဵင်ႈၵဝ်ႇ တီႈၶဝ်ၵေႃႈႁူႉၶၢဝ်ႇမႃးလွင်ႈၸိူဝ်းၼႆႉ ၵဵဝ်ႇၵပ်းပိုၼ်ႉတီႈ 1027 ဢၼ်ၵိုတ်းၵႂႃႇႁေၵေႃႈ တၢင်းလႃႈသဵဝ်ႈၼႆႉ ပွတ်းသႅၼ်ဝီၸိူဝ်းၼႆႉ ၸုမ်းတီႈၵူဝ်းၵၢင်ႉၶဝ်ယူႇၼႆႉၵေႃႈ ပွင်ႇဝႃႈ မိူဝ်ႈလဵဝ်ၼႆႉ ပေႃးၶဝ်လႆႈဢုပ်ႉပိူင်ႇၵႂႃႇၼႆ ၶဝ်ၵေႃႈႁဵတ်း လၢႆးလႆႈၼၼ်ႉၼႃႇ လၢႆးလႆႈ တႃႇတေႁႃငိုၼ်း တႃႇတေႁႃပၢႆးမၢၵ်ႈမီးၶဝ်ႁိုဝ်ၼႆ ယၢင်ႇဝႃႈ မႃးပိုတ်ႇပၢင်ပဵဝ်ႇပၢင်လွင်းၼႆႁိုဝ်လႃႇ မႃးၵဵပ်းၶွၼ်ႇ မႃးၵဵပ်းၵူၼ်းၼႆႁိုဝ်လႃႇ ၵူႈၸိူဝ်ႉၵူႈမဵဝ်းၼႆႉ ၼႆႉမၼ်းပဵၼ်လွင်ႈႁၢႆႉၸႃႉလူင် ဢၼ်တႃႇတေမႃးတူၵ်းသႂ်ႇၼိူဝ်ပေႃႈမႄႈၵူၼ်းမိူင်းႁဝ်း ၼႂ်းပိုၼ်ႉတီႈ ဢၼ်တေလႆႈယူႇၶၢမ်ႇ ဢၼ်ယူႇတႂ်ႈၶဝ်ၼၼ်ႉၼႃႇၼႆႉ။ ဢၼ်ၼႆႉမၼ်းပဵၼ်ၽေးၶၢဝ်းယၢဝ်း တႄႉတႄႉဝႃႈဝႃႈၼႆ ၵွႆၸိူဝ်ႉၵွႆၽၼ်းႁဝ်းၶႃႈၼႆႉၶႃႈၼႃႇ။ ပေႃးႁဝ်းၵုမ်ႇပၼ်ပိူၼ်ႈမႃးယူႇႁဵတ်းၼႆၵေႃႈ ၸုမ်းဢၼ်ႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိုဝ်ႈ ႁဝ်းၵေႃႈ ဝူၼ်ႉႁၼ်ထိုင်လွင်ႈၸိူဝ်းၼႆႉ ၽေးၸိူဝ်းၼႆႉၼႆ ႁူမ်ႈမႆႉႁူမ်ႈမိုဝ်းၵၼ် ၵူႈၽၢႆႇၽၢႆႇ ႁဵတ်းတႃႇတေႁႄႉၵင်ႈလွင်ႈလီတင်းလၢႆၸိူဝ်းၼႆႉၼႆတႄႉ မၼ်းၵေႃႈဝၼ်းၼိုင်ႈဝၼ်းၼိုင်ႈၼႆႉ ပူၼ်ႉၵႂႃႇပူၼ်ႉၵႂႃႇၼႆ ႁဝ်းၵေႃႈယူႇတီႈႁဝ်း လဵဝ်ၵေႃႈ ပိူၼ်ႈၵေႃႈတေၶိုင်ၵႂႃႇႁင်းပိူၼ်ႈ ၸုမ်းလႄႈၸုမ်း ၸုမ်းလႄႈၸုမ်းၼႆၼၼ်ႉၵူၺ်းၼႃႇ။ ႁဝ်းၵေႃႈတေသုမ်းတိၵ်းတိၵ်း ၵူၼ်းမိူင်းႁဝ်းၵေႃႈတေလႆႈၶၢမ်ႇတိၵ်းတိၵ်းၼႃႇ။ မိူၼ်ၸိူင်ႉၼႂ်းပိုၼ်ႉတီႈၵူဝ်းၵၢင်ႉ ၶဝ်ဝႃႈၵူဝ်းၵၢင်ႉၼႆႉမၼ်း ႁဝ်းတေဝႃႈ ၵူဝ်းၵၢင်ႉၼႆႉ သိုၵ်းၶႄႇၼႆႉ ၶႄႇၸိူဝ်းၼႆႉ မၼ်းတေဝႃႈပဵၼ်ၶႄႇမိူင်းၶႄႇလႄႈ ဢၼ်မီးဢမ်းၼၢတ်ႈယူႇၸိူဝ်းၼႆႉ ပဵၼ် ဢၼ်ပဵၼ်ၵူဝ်းၵၢင်ႉၼႆႉၼႃႇ မၼ်းပဵၼ် ပိူၼ်ႈႁွင်ႉပဵၼ်ၵူၼ်းမိူင်းမၢၼ်ႈၼႆၵူၺ်း။ ပေႃးၶႄႇ မိူင်းၶႄႇႁၼ်ၵေႃႈ ပိူၼ်ႈပဵၼ်ၵူၼ်းမိူင်းမၢၼ်ႈၵူၺ်း။ မိူဝ်ႈပဵၼ်ၵူၼ်းမိူင်းမၢၼ်ႈယဝ်ႉၼႆ ၶဝ်ၵေႃႈပဵၼ်ၶႄႇ ပဵၼ်ၸိူဝ်ႉသၢႆၶႄႇ ႁႄႉၵေႃႈမႃးၸူးလုမ်းတုမ်ၵၼ်ႁႄႉ မီးၵွင်ႈမီးၵၢင်ႇ ႁႄႉၵေႃႈမီးဢႃႇၼႃႇ ၼႂ်းပိုၼ်ႉတီႈ ဢွၼ်ၵၼ်ႁႃပၢႆးမၢၵ်ႈမီးၶဝ် ႁဵတ်းၼၼ်ၵူၺ်း။ ပၢႆးမၢၵ်ႈမီးၶဝ်ၼႆႉ ၶဝ်လႆႈႁဵတ်းၵူႈမဵဝ်းၼႃႇ ၶဝ်လႆႈမီး ၶဝ်လႆႈႁဵတ်းၵူႈမဵဝ်း ဢၼ်လွင်ႈမၼ်းတေၽိတ်းသိၼ်ၽိတ်းထမ်းၽိတ်းသင်ၼႆႉ ၶဝ်ဢမ်ႇသူၼ်ၸႂ်ၼႃႇ။ ၶဝ်လႆႈႁဵတ်းၵူႈမဵဝ်း မိူၼ်ၸိူင်ႉဢၼ်ႁဝ်းလႆႈထွမ်ႇၶၢဝ်ႇၼၼ်ႉၼႃႇ။ ၶဝ်ဢုပ်ႉပိူင်ႇတႄႉတႄႉ မိူဝ်ႈလဵဝ်ၼႆႉ တမ်ႈပႆႇၸႂ်ႉပိုၼ်ႉတီႈ ဢၼ်တီႈဝႃႈ ၶဝ်လႆႈဢုပ်ႉပိူင်ႇလဵတ်းၶၢတ်ႇတႄႉတႄႉဝႃႈၼႆ ၶဝ်ဢမ်ႇႁဵတ်းၵူႈၸိူဝ်ႉၵူႈမဵဝ်းၼႃႇ။ ၼႆႉ မိူၼ်ၸိူင်ႉပၢင်တေႃႇပၢင်လွင်း လွင်ႈၵဵပ်းၶဝ်ႈၵဵပ်းငိုၼ်း သၢင်ႈမဵဝ်းၶွၼ်ႇ ဢၼ်ၼၼ်ႉ ဢၼ်ၼႆႉၼႆႉ ဝႃႈမႃးၶိုင်ဢဝ်ၼၼ်ႉၼႆႉၼႃႇ။ မၼ်းပဵၼ်ၵူၼ်းမိူင်းႁဝ်းၶိုၼ်း တေႃႇမိူင်းႁဝ်းၶိုၼ်းဝႆႉၼႆႉ။ ပိူၼ်ႈၶိုင်ႁဵတ်းၸိူင်ႉၼၼ်ၼႃႇၼႄႇ။ ပၢႆပေႃးသမ်ႉဝႃႈႁိုဝ် ၼႂ်းပိုၼ်ႉတီႈႁဝ်းယၢမ်ႈယူႇၸိူဝ်းၼၼ်ႉၵေႃႈ သိုၵ်းတႆးယၢမ်ႈယူႇၸိူဝ်းၼၼ်ႉၵေႃႈ ၶဝ်မႃးၽိုတ်ႉယူႇ ႁိမ်ယူႇ မႃးႁႂ်ႈႁဝ်းၶၢႆႉတီႈၶၢႆႉတႅၼ်းၼႆႉၼႃႇ။ ႁဝ်းၵေႃႈဢမ်ႇလႆႈၶၢႆႉၸိူင်ႉၼၼ်ၼႃႇ ထွမ်ႇဝႃႈၼၼ်ၼႃႇ။ ႁဝ်းၵေႃႈလႆႈၶၢႆႉ ပေႃးႁဝ်းလႆႈၶၢႆႉ ႁဝ်းလႆႈၶၢႆႉပၼ်ၶဝ်ၵႂႃႇတီႈမိူဝ်ႈႁဝ်းလႆႈၶၢႆႉတီႈၼၼ်ႈသေ ဢမ်ႇၵႃး မိူဝ်းၼႃႈႁဝ်းၵေႃႈတေလႆႈၶၢႆႉ လႆႈပၢႆႈတီႈၶဝ်ၵေႃႈတေၸႂ်ႉလၢႆးၼၼ်ႉႁေၵေႃႈ မိပ်ႇႁဝ်းၵႂႃႇတီႈၼႆႈၵေႃႈ ၼႃႇ ဢမ်ႇဝႃႈၵူႈ ဢမ်ႇဝႃႈၸုမ်းၵူဝ်းၵၢင်ႉ ဢမ်ႇဝႃႈၸုမ်းလႂ်ၼႃႇ မိူၼ်ၼင်ႇၸုမ်း TNLA ၶဝ်ၼႆႉၵေႃႈ ႁၢင်ႈႁႅၼ်းယဝ်ႉ လူႇၼႆႉ ထွမ်ႇမႃးၼႆႉ ဢၼ်တႃႇတေၶဝ်ပူၵ်းပွင်ၼႂ်းပိုၼ်ႉတီႈၸႄႈဝဵင်း 12 ၸႄႈဝဵင်းၼႆႉ တႃႇတေပူၵ်းပွင်ပၢႆးၵူႈၸိူဝ်ႉၵူႈမဵဝ်း ႁဵတ်းၸိူင်ႉၼင်ႇလူင်ပွင်ၸိုင်ႈၼၼ်ႉၼႃႇ ၼႃႇ မီးၽၢႆႇၼႃႈၵၢၼ်ၵူႈမဵဝ်း ၽၢႆႇၽွင်းလူင် ၽၢႆႇၵြသူင်းမဵဝ်းမဵဝ်းၼႆႉ ပိူၼ်ႈၶိုင်ၵၼ်ၼႃႇ ပိူၼ်ႈၶိုင် ပိူၼ်ႈႁၢင်ႈႁႅၼ်းၼႃႇ ၵႂႃႇတိၵ်းတိၵ်းၵၼ်ၼႆႉ ပဵၼ်ပိုၼ်ႉတီႈတႆးတင်းၼၼ်ႉၼႃႇ ၸိူင်ႉၼႆ ပိူၼ်ႈၼင်ႇၶၢင်ၶဝ်ၵေႃႈၶိုင် လွႆၶဝ်ၵေႃႈၶိုင် ၵူဝ်းၵၢင်ႉၶဝ်ၵေႃႈၶိုင် ႁဝ်းၵေႃႈမီး ႁဝ်းၵေႃႈဢမ်ႇၶိုတ်းၶဝ်ၼၼ်ႉၼႃႇ လၢတ်ႈငၢႆႈငၢႆႈၼႃႇ။ ႁဝ်းၼႆႉ ပိုၼ်းႁဝ်းၵေႃႈၶိုတ်းၶဝ် တႄႇဝႃႈ လွင်ႈၵၢၼ်ႁဵတ်းၵၢၼ်သၢင်ႈၼႆႉ ႁဝ်းဢမ်ႇၶိုတ်းၶဝ် ႁဝ်းၵေႃႈတူၵ်းသုမ်းၵႂႃႇတိၵ်းတိၵ်းၼႆႉ။ ႁဝ်းၵေႃႈ ယူႇယူႇမႃး ၶဝ်ပိူၼ်ႈႁႅင်းယႂ်ႇမႃး မႃးၽိုတ်ႉႁဝ်းမႃး ႁဝ်းလႆႈပၢႆႈမႃးၼႆ တေပဵၼ်သဵၼ်ႈၵႂႃႇတိၵ်းတိၵ်းၵႂႃႇ ပေႃးႁဝ်းဢမ်ႇမႃးတူၵ်းသႂ်ႇ ပေႃးႁဝ်းဢမ်ႇၶိုၼ်းဢွၼ်ၵၼ်မႃး ဢုပ်ႇၵၼ်ႁေ ႁႃလၢႆးတၢင်းႁေ တႃႇတေၵႄႈၶႆ တႃႇတေႁၢင်ႈႁႅၼ်း တႃႇတေသူၼ်းတုမ်ၵူၼ်းမိူင်းၼႆႉ မၢင်တီႈသိုၵ်းတႆး ဢၼ်ဝႃႈယူႇပွတ်းႁွင်ႇႁေ လႆႈထွႆၼၼ်ႉ မိူၼ်ၸိူင်ႉတၢင်းမိူင်းယဵၼ် ႁိုဝ်တၢင်းမိူင်းယေႃး ၸိူဝ်းၼႆႉ ထွမ်ႇမႃးၼႆႉ ၵူၼ်းမိူင်းၼႆႉ ဢမ်ႇၶႂ်ႈ တၢင်းသဵၼ်ႈဝီၸိူဝ်းၼႆႉၼႆႉ ၵူၼ်းမိူင်းၼႆႉ ဢမ်ႇၶႂ်ႈသိုၵ်းတႆးထွႆဢွၵ်ႇ ဢီႈတွၼ်ႈၼႆႉ ပေႃးႁႆႈဝႃႈၼႆၼႃႇ ဢၼ်တီႈထွမ်ႇမိူဝ်ႈဝႃးၼႆႉ ပေႃးမၼ်းပဵၼ်ၸိူင်ႉၼၼ်တႄႉတႄႉ ႁဝ်းၵေႃႈလႆႈသုမ်းၵႂႃႇလဵဝ်လဵဝ်ၼၼ်ႉၼႆႉၼႃႇ။ တႃႇတေတေႃႇသူႈပိူၼ်ႈၵေႃႈ ဢမ်ႇလႆႈၼႆႉ ၵွပ်ႈပိူဝ်ႈႁဵတ်းသင်လႄႈၼႆႉ ႁဝ်းဢမ်ႇလႆႈႁၢင်ႈႁႅၼ်းသင်ဝႆႉၼၼ်ႉၼႃႇ။ ၵွပ်ႈပိူဝ်ႈမႃး ႁဝ်းဢမ်ႇလႆႈႁၢင်ႈႁႅၼ်းသင်ဝႆႉ ႁဝ်းၵေႃႈယူႇၵႂႃႇဝၼ်းဝၼ်း ပိုၼ်ႉတီႈဢၼ်ႁဝ်းယူႇလႆႈ ႁဝ်းၵေႃႈယူႇလႆႈႁေ ႁဝ်းဢမ်ႇႁူႉဢၼ်ပိူၼ်ႈတေမီးၽႅၼ်ၵၢၼ်ႁၢင်ႈႁႅၼ်းမႃးသူႇႁဝ်း တေၶိုင်ႁဝ်း တေမိပ်ႇႁဝ်းၼႆႉ ပိူၼ်ႈၵေႃႈၽွမ်ႉၵူႈမဵဝ်းၼႃႇ။ ပေႃးပိူၼ်ႈမႃးႁႂ်ႈႁဝ်းသုတ်ႇပၼ်ထွႆပၼ်ၼႆၵေႃႈ ပိူၼ်ႈၽွမ်ႉၵူႈမဵဝ်း ၸႂ်ႉလၢႆးၵျၢမ်းပိူၼ်ႈၵေႃႈၸႂ်ႉ။ ႁဝ်းၼႆႉပဵၼ်ၵူၼ်းဝႃႈငၢႆႈၼၼ်ႉၼႃႇ ၵူၼ်းဝႃႈငၢႆႈၵေႃႈ ပေႃးၸႂ်ႉထွႆၵေႃႈထွႆၵႂႃႇၵွၼ်ႇၼႆႉ ၵႂႃႇယူႇၵႂႃႇၼႆႉၵွၼ်ႇၼႆႉၼႆႉ ပေႃးထွႆၵႂႃႇၼႆႉ ပိုၼ်ႉတီႈတႆးႁဝ်း ပိုၼ်ႉတီႈဢၼ်တႆးယူႇၼၼ်ႉ ဢၼ်ပဵၼ်ၵူၺ်းၶၢမ်ႇၼၼ်ႉ ပဵၼ်တႆးႁဝ်း ဝၢၼ်ႈတႆးႁဝ်း ၶဝ်သၢင်ႈၵူႈမဵဝ်းၵၼ် မႃးႁဵတ်းမႃးၵႃႈပဵၼ်ဢႃႈ။ ႁဵတ်းၼႆၵေႃႈ တႆးႁဝ်းလႆႈၶၢမ်ႇ ပေႃးလႆႈၶၢမ်ႇ ၵေႃႈလႆႈပၢႆႈ လႆႈၺႃး လႆႈတိုၼ်ႇၼႆ မိူၼ်ၸိူင်ႉႁဝ်းလႆႈထွမ်ႇၶၢဝ်ႇၵူႈမိူဝ်ႈၵူႈဝၼ်းၼႆႉၼႃႇ။ မိူင်းတႆးပွတ်းႁွင်ႇၵေႃႈ တေပဵၼ်ၸိူင်ႉၼၼ် ပဵၼ်လွင်ႈၶိုင်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ မၼ်းၼႃႇလီတူၵ်းၸႂ်တႄႉတႄႉၵေႃႈၼႆႉ လွင်ႈတႆးႁဝ်းၼႆႉၼႃႇ ႁဝ်းလူဝ်ႇလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆ လူဝ်ႇလႆႈၶိုင်ၸိူင်ႉႁိုဝ်ၼႆ မိူဝ်ႈၵူႈပွၵ်ႈပွၵ်ႈၼႆႉၵေႃႈ ၽူႈႁၼ်တၢင်းႁၼ်ထိုင်ႁဝ်းၶႃႈၵေႃႈ ပၼ်ဢဝ်လႄႈ လွင်ႈၽွမ်ႉႁူမ်ႈၵၼ် လွင်ႈၶိုင်ၸိူင်ႉႁိုဝ် လွင်ႈႁၢင်ႈႁႅၼ်းၸိူင်ႉႁိုဝ်ၼႆ မိူဝ်ႈပူၼ်ႉမႃးလၢႆပီ မိူဝ်ႈ 1027 ၶဝ်ပႆႇပေႃႇၸိူင်ႉၼႆ ၵူၺ်းၵႃႈ ႁဝ်းဢမ်ႇတိုၼ်ႇတူဝ် ႁူႉမႆႈႁူႉၵတ်းလႄႈ ႁဝ်းယူႇႁဵတ်းၼၼ်ၵႂႃႇ ဝၼ်းဝၼ်းႁဵတ်းၼၼ်ၼႆ ၶိုင်ႁင်းၵူၺ်းႁဝ်းဝႆႉၼႆ ၵေႃႈလႆႈၽိူဝ်ႇထိုင်တီႈတႄႉမႃးၸိူင်ႉၼႆ ၵၢၼ်ၼႃႈၵၢၼ်ႁဝ်း ၶိုတ်းပိူၼ်ႈၼၼ်ႉၼႃႇ ၶိုတ်းပိူၼ်ႈ တၼ်းၵဵမ်းပိူၼ်ႈ တၼ်းၽႅၼ်ပိူၼ်ႈၼၼ်ႉၼႆ မၼ်းပဵၼ်ၸိူင်ႉၼၼ်ၼႃႇ မၼ်းပဵၼ်ၸိူင်ႉၼၼ်ၼႃႇ မိူၼ်ၸိူင်ႉဢၼ်သူ ဢၼ်ႁူႉလႄႈမႃး ဝႃႈလဵၼ်ႈၵၼ်ယူႇၼႆႉ ၸပ်းသူပ်းၸပ်းပၢၵ်ႇၵၼ်ယူႇ ဢၼ်ဝႃႈၵႃႈပေႃႇတႅတ်ႉ ပေႃႇတႅတ်ႉ ဝႃႈၼႆႉ ႁဵတ်းသင်လႄႈၼႆႉ ႁဝ်းဢမ်ႇမီးၽႅၼ်ၵၢၼ် ဢၼ်တႃႇတေႁၢင်ႈႁႅၼ်းဝႆႉ ၼႂ်းပိုၼ်ႉတီႈတူင်ႈတီႈၵႃႈတီႈၼၼ်ႈၼၼ်ႉၼႃႇ။ ပေႃးဝႃႈႁဝ်းယူႇၼႆၵေႃႈ ဝႃႈ ပိူၼ်ႈယူႇၵေႃႈ ပိူၼ်ႈယူႇ ႁဝ်းယူႇၵေႃႈ ႁဝ်းယူႇ ႁဝ်းပဵၼ်မႃးမီးၵၼ် ၸိူင်ႉၼၼ်ၸိူင်ႉၼႆၼႆႉ ႁဝ်းၵေႃႈဝူၼ်ႉၵၼ်လႆႈၵႃႈ။ ႁဝ်းဝူၼ်ႉၵၼ်လႆႈၵေႃႈ ႁဝ်းဢမ်ႇႁၢင်ႈႁႅၼ်းဝႃႈ တပ်ႉႁဝ်းမီးၵၼ်ၼႆႉ ႁဝ်းလူဝ်ႇမီးၵူၼ်းၵၼ်လႆႈၼႆႉ ႁဝ်းလူဝ်ႇပႂ်ႉၵၼ်လႆႈၼႆႉ ႁဝ်းလူဝ်ႇႁၢင်ႈႁႅၼ်းၵၼ်လႆႈၼႆႉ ပေႃးလၢႆးမၼ်းၸပ်းမႃး ႁဝ်းလူဝ်ႇႁဵတ်းၼႆၼႆႉ ႁဝ်းလူဝ်ႇပေႉၼႆႉ ႁဝ်းလူဝ်ႇႁဵတ်းၼႆၼႆႉ ၽႅၼ်ၵၢၼ်ၸိူဝ်းၼႆႉၼႆႉ ႁဝ်းမီးဝႆႉလႄႈ ဝႃႈပိုၼ်ႉတီႈႁဝ်းယူႇၼႆႉ ဝႃႈၼင်ႇၼၼ် ပိုၼ်ႉတီႈၵၼ်ၼႆႉ ႁဝ်းယူႇၼႆႉ ႁဝ်းယူႇၸိူင်ႉႁိုဝ် ႁဝ်းယူႇတီႈလႂ် ႁဝ်းတီႈႁဝ်းယူႇၼႆႉ ပဵၼ်ၸိူင်ႉႁိုဝ် ပိူၼ်ႈယူႇၸိူင်ႉႁိုဝ် ၵူၼ်းမၼ်းမီးၵႃႈႁိုဝ် ၵူၼ်းႁဝ်းမီးၵႃႈႁိုဝ်ၼႆႉ ဝၼ်းၼိုင်ႈမႃး ပေႃးသုၵ်ႉသၵ်ႉၵၼ်ၼႆႉ ႁဝ်းတေႁိုဝ်ၵႄႈၶႆၼႆႉ ႁဝ်းဢမ်ႇဝူၼ်ႉပႃးလႄႈ ၸိူင်ႉၼႆ ႁဝ်းဢမ်ႇဝူၼ်ႉပႃးလႄႈ ပေႃးဝႃႈႁဝ်း ပိုၼ်ႉတီႈႁဝ်းၵေႃႈယူႇ ပိူၼ်ႈၵေႃႈယူႇ ႁဝ်းပဵၼ်မႃးမီးၵၼ်လူးၼႆ ႁဝ်းၵေႃႈယူႇၵၼ်ၼႆၼႆႉ လုမ်းႁဝ်းၵေႃႈမီးၵၼ်ၼႆၼႆႉ ၵူႈတေႃႇႁဝ်းၵေႃႈမီးတီႈၼႆႈၼႆႉ ၵူၼ်းလၢႆၵေႃႉၼႆႉ ပႂ်ႉ ဝၢင်းပွၵ်ႈမီး 10 မီး 20 ၼႆႉ ပႂ်ႉႁဵတ်းၼႆ ၵႂႃႇၵႂႃႇမႃးမႃး ႁဵတ်းၼႆ ပိုၼ်ႉတီႈ ပိုၼ်ႉတီႈႁဝ်းၼႆႉ ပိူၼ်ႈဝႃႈၸိူင်ႉၼၼ်လႄႈ ပိူၼ်ႈဝၢင်းၽႅၼ်လႄႈ ပေႃးပိူၼ်ႈဝၢင်းၽႅၼ်မႃးပုပ်ႉၼႆႉ ႁဵတ်းၼႆလႄႈ ၵႂႃႇလႄႈ ထွႆလႄႈ ထၢမ်မႃးတႆးႁဝ်း ၵူဝ်ႁႃႉ ၵႃႈလႆႈထွႆႁႃႉ ၵႃႈလႆႈၶိုၼ်ႈၼႃႇၼႆ ဢၼ်ယိပ်းၵွင်ႈၼႆႉ ဢမ်ႇၵူဝ် မၢင်ၵေႃႉမၢင်လႆႈ ၵူၺ်းၼႃႇ ဢၼ်ပိူၼ်ႈဝၢင်းၽႅၼ်ၼိူဝ်ႁဝ်းၼၼ်ႉ ပိူၼ်ႈတူၺ်းၸုတ်ႇဢွၼ်ႇႁဝ်းၼႃႇ ပိူၼ်ႈတူၺ်းၸုတ်ႇဢွၼ်ႇႁဝ်းဢႃႈ မိူဝ်ႈႁဝ်းဢေႇဢေႇႁႃႉ မိူဝ်ႈၵူၼ်းလူင်တႄႉတႄႉ ႁဝ်းဢမ်ႇယူႇႁႃႉ မိူဝ်ႈဢဵၼ်ႁႅင်းႁဝ်း ၸိူင်ႉၼၼ် ပေႃးၼမ်ႁႃႉၼႆ ႁဝ်းဢမ်ႇလႆႈႁၢင်ႈႁႅၼ်း ႁဝ်းဢမ်ႇႁူႉ ႁဝ်းၵေႃႈယူႇၵႂႃႇဝၼ်းဝၼ်းႁႅၼ်းၵူၺ်း။ ပိုၼ်ႉတီႈႁဝ်းၼႆႉ လူဝ်ႇၵႃႉၶၢႆ လူဝ်ႇႁႃၵိၼ် လူဝ်ႇၼႆ ယူႇႁႅၼ်းၼၼ်ႉၵူၺ်း။ ယူႇယူႇ ပိူၼ်ႈဢဝ်ဢဵၼ်ႁႅင်းမႃးၵေႃႈ ႁဵတ်းၼႆလႄႈ ၶိုၼ်းလႄႈ ၵႂႃႇလႄႈ မိူဝ်းလႄႈၼႆ ႁဝ်းတေမႃးႁဝ်းဢမ်ႇလႆႈလူး ႁဝ်းဢမ်ႇႁၢင်ႈႁႅၼ်းလူး။ သင်ဝႃႈႁဝ်းႁၢင်ႈႁႅၼ်းဝႆႉ တပ်ႉလူင်ႁဝ်းမီးၵႃႈၼႆႉ တပ်ႉဢွၼ်ႇႁဝ်းမီးၵႃႈၼႆႉ လုမ်းႁဝ်းမီးၵႃႈၼႆႉ ႁႂ်ႈမေႃသိုပ်ႇယွၼ်ႈၵၼ်တႃႇသေႇ။ ပိူၼ်ႈတူင်ႉၼိုင်ၸိူင်ႉႁိုဝ် ပိူၼ်ႈႁၢင်ႈႁႅၼ်းၸိူင်ႉႁိုဝ် ပိူၼ်ႈလႅပ်ႈတေပဵၼ်ႁိုဝ် ပိူၼ်ႈလႅပ်ႈတေၶိုင်ႁဝ်းၸိူင်ႉႁိုဝ်ၼႆ ႁဝ်းလူဝ်ႇႁူႉတၼ်းတႃႇသေႇ။ ပေႃးႁဝ်းႁူႉတၼ်းတႃႇသေႇ ႁဝ်းဝၢင်းၽႅၼ်ဝႆႉၼႆတႄႉ မၼ်းမႃးလၢႆလႄႈ ႁဝ်းၵေႃႈလႆႈလၢႆးၼၼ်ႉၼႃႇ။ ၵူၼ်းသိုၵ်းၶဝ်ၸၼ်ႉၵႂႃႇၼႆႉ ဢမ်ႇၸႂ်ႈဝႃႈမၼ်းၵူဝ်ၼႃႇ လႄႈမၼ်းၵေႃႈဢမ်ႇၵူဝ် မၼ်းၵေႃႈႁဵတ်းလႆႈယူႇၵွၼ်ႇ။ ၵူၼ်းမီးၵႂၢင်ႈၵၼ် ၵူၺ်းၼႃႇ ႁဝ်းလူဝ်ႇတၼ်းၽႅၼ်ပိူၼ်ႈၼၼ်ႉၼႃႇ ႁဝ်းလူဝ်ႇတၼ်းၽႅၼ်ပိူၼ်ႈ ပိူၼ်ႈလၢႆးၵျၢမ်းဢဝ်ႁဝ်းၵျၢမ်းမႃး ႁဝ်းဢမ်ႇၵႂႃႇၼႆၵေႃႈ ႁဝ်းႁဵဝ်းလႄႈ ပေႃးထိုင်ၸဵမ်မႃး ႁဝ်းဢမ်ႇႁၢင်ႈႁႅၼ်းၼင်ႇဝႆႉၵေႃႈ ဢမ်ႇၵႂႃႇဢမ်ႇလႆႈၼႃႇ ၵႃႈလႆႈၵႂႃႇ ပေႃးၵႂႃႇၵေႃႈဝႃႈ ၼႃႇ လီၸႂ်ႁဵတ်းၵၼ်ၼႃႇ ၵေႃႈၼႆ ၵူၼ်းဝၢၼ်ႈတႄႉ ဝၢၼ်ႈၼၼ်ႉၼႆႉၼႃႇ မၼ်း ၸႂ်လၢႆးၵျၢမ်းၵေႃႈ ႁဝ်းဢမ်ႇတၼ်းပိူၼ်ႈၼၼ်ႉလႄႈ မိူၼ်ၼၼ်ႉ ဝၢင်းၽႅၼ်ၼႆႉမူတ်းယဝ်ႉၼႃႇ။ ႁႂ်ႈယႂ်ႇႁႅင်း ယႂ်ႇပဵၼ်ၸိူင်ႉၼၼ်။ သမ်ႉဢမ်ႇၸႂ်ႈတီႈၼၼ်ႈၵူၺ်း လွင်ႈၼႆႉ ထွမ်ႇမႃးၼႃႇ ဢၼ်တီႈမူႇၸေႊ ဢၼ်တီႈၼမ်ႉၶမ်းၼႆႉၵူၺ်းၼႃႇ ႁဝ်းႁၼ်ၼႃႇ ဢၼ်တီႈပွတ်းၼၼ်ႉၵူၺ်းလႄႈ ႁဝ်းႁၼ်ၼႃႇ ဢၼ်တၢင်ႇတီႈ တၢင်ႇတီႈၵေႃႈမီးထႅင်ႈၼႃႇ ႁဝ်းႁၼ်ၼႆႉ ၸိူင်ႉၼႆၼႆႉ ပေႃးတေပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်းၼႆႉ ၼႆႉသုမ်းၵႂႃႇတိၵ်းတိၵ်းဢႃႈ။ တႃႇႁဝ်းတေၵႂႃႇ ႁဝ်းဢွၵ်ႇၵႆၵွၼ်ႇ ႁဝ်းတေၶိုၼ်းၼႃႇ ယူႇၶိုၼ်းတီႈၼႆႈၼႆႉ မၼ်းယၢပ်ႇၼႃႇ ၼၼ်ႉ မၼ်းတေငၢႆႈဢႃႈ မၼ်းယၢပ်ႇဢႃႈ။ ၵၢၼ်ၸမ်ၸႂ်ၵၼ် လွင်ႈၵူၼ်းမိူင်းႁဝ်းၵေႃႈ ဢမ်ႇပေႃးမီးတႄႉတႄႉ၊ ဢဵၼ်ႁႅင်းႁဝ်းၵေႃႈ ဢမ်ႇပေႃးမီးတႄႉတႄႉ။ ဢဵၼ်ႁႅင်းဢမ်ႇပေႃးမီးၼႆ ႁဝ်းလူဝ်ႇၵဵပ်းၵူၼ်း ၵဵပ်းၵူၼ်းတိၵ်းတိၵ်း မၼ်းမီး မၼ်းၵေႃႈဢမ်ႇၸႂ်ႈၵဝ်ႇ။ ဢဵၼ်ႁႅင်းႁဝ်းမီးၵႃႈၼႆႉၼႆ ႁဝ်းလူဝ်ႇၵႂႃႇ မိူဝ်ႈၼႆႉယူႇၵႃႈၼႆႉ မိူဝ်ႈႁိုဝ်းယူႇၵႃႈၼႆႉ မိူဝ်ႈၼႆႉၵႂႃႇ ႁႂ်ႈပေႃးၸွတ်ႇ ႁွင်ႈတၢၼ်ႇတီႈၵႂႃႇလႆႈ။ ဢမ်ႇၸႂ်ႈယူႇတီႈၵဝ်ႇတီႈလဵဝ် ပဵၼ်လိူၼ်လိူၼ် ပဵၼ်ပီပီ ဢမ်ႇၸႂ်ႈမဵဝ်းၼၼ်ႉ။ ႁႂ်ႈမၼ်းလဵဝ်တႃႇသေႇတႃႇသေႇ။ တီႈလႂ်ငဝ်းလၢႆးဢမ်ႇပေႃးလီ မႃးၶွၼ်ႈၵၼ်ၼႆ။ တီႈလႂ်ငဝ်းလၢႆးလီ ၵေႃႈယူႇဝႆႉတၢၼ်ႇတႃႇၼႆ မၼ်းလူဝ်ႇႁဵတ်းၼၼ်ၼႆ။ ၵူၼ်းတႆး ၵူၼ်းသိုၵ်းၶဝ်ၵေႃႈ တေလႆႈၵႅၼ်ႇၶႅင် တေလႆႈမီးႁႅင်းၸႂ် ၵႂႃႇသူၼ်းတုမ်ၵူၼ်းဝၢၼ်ႈၼႆႉ ၵႂႃႇႁႄႉၵင်ႈမဵဝ်း ၵႂႃႇၼၼ်ႉမဵဝ်း ၵႂႃႇဢဝ်ၶၢဝ်ႇ ထွမ်ႇလႆႈၶၢဝ်ႇပိူၼ်ႈပဵၼ်ၸိူင်ႉႁိုဝ် ၸုမ်းဢူၺ်းလီႁဝ်းပဵၼ်ၸိူင်ႉႁိုဝ် ၸုမ်းဢူၺ်းလီႁဝ်းပဵၼ်ၸိူင်ႉႁိုဝ် ၽႂ်တေၶႂ်ႈၵျၢမ်ႇၸိူင်ႉႁိုဝ် ႁဝ်းၶႂ်ႈၶိုင်ၸိူင်ႉႁိုဝ် ႁဝ်းၼႆႉ ႁဝ်းလူဝ်ႇႁူႉမူတ်းလႄႈၸိူင်ႉၼႆ။ ပေႃးႁဵတ်းၵၢၼ်မိူင်းၵၢၼ်သိုၵ်း ႁဝ်းလူဝ်ႇႁူႉမူတ်းလႄႈၸိူင်ႉၼႆ။ ပေႃးဢမ်ႇႁူႉမူတ်း ႁဝ်းၵေႃႈသုမ်းၼႆၼႃႇ ႁဝ်းၵေႃႈသုမ်းၵႂႃႇ သုမ်းၵႂႃႇ ၸိူင်ႉၼႆၼႆႉၼႃႇ။ ပေႃးမႃးတူၺ်းပိူၼ်ႈ တင်းပလွင်ၶဝ် 12 ၸႄႈဝဵင်းၼၼ်ႉ မႃးၶိုင်မဵဝ်းမဵဝ်းၼႃႇ တေႁိုင်ၼႃႇ ပိူၼ်ႈဢၢၼ်းႁဵတ်းဝၢၼ်ႈႁဵတ်းမိူင်း ဢၢၼ်းပဵၼ်လူင်ပွင်ၸိုင်ႈ ဢၢၼ်းလႄႈ ၵွၼ်းၶေႃ ႁင်းပိူၼ်ႈၼေႃႈယဝ်ႉ PNA ၶဝ်ၼႆႉ ပေႃးၶဝ်ႁဵတ်းၸိူင်ႉၼၼ်ၵေႃႈ မၼ်းၵေႃႈလၢႆသဵၼ်ႈတၢင်းဢၼ်ၼႆႉၼႆႉ တီႈမီးလေႃႇ မိူင်း ၵေႃႈၵူႈပွၵ်ႈၵူႈပွၵ်ႈဝႆႉၼႃႇ မိူင်းၶၢင်ဝႃႈ မိူင်းပလွင်ဝႃႈ မၼ်းမီးမိူင်း မၼ်းမီးလေႃႇ ၸိူင်ႉၼႆ ၸိူင်ႉၼႆ ပေႃးထႆးဝႃႈၵေႃႈ မိူၼ်ၼင်ႇပဵၼ်ၵူၼ်းၸၢဝ်းၶဝ်ၼႆႉ မၼ်းဝႆႉလႄႈ ၵူၼ်းၸၢဝ်းၶဝ်ၼႆႉ ဝႆႉၼႃႇ ၶဝ်ၶဵမ်ႈၶႅင်ၼၼ်ႉၼႃႇ ၶဝ်ၽွမ်ႉၵၼ်ၼႃႇ ၶဝ်ႁႃတၢင်းႁူႉလႄႈ ႁႃတၢင်းႁူႉ ၽိူဝ်ႇမေႃတၢင်းႁူႉ ၶဝ်ယဵၼ်းပဵၼ်ပိူၼ်ႈ ၶဝ်မႃးႁဵတ်းၵၢၼ်ၶဝ်ၶိုၼ်းၼၼ်ႉၼႃႇၼႆႉ ၸိူင်ႉၼႆၼႃႇ ႁဝ်းမႃး ႁဝ်းပဵၼ်ၸိူဝ်ႉၶိူဝ်းယႂ်ႇၶိူဝ်းလူင်ဢႃႈ ဝၢၼ်ႈမိူင်းႁဝ်းၵၼ် ႁဝ်းဝႃႈႁဵတ်းၼႆႁဵတ်းၼၼ်ၼႆႉ ဢၼ်ႁဝ်းဢမ်ႇၽွမ်ႉၵၼ်လႆႈ ႁဝ်းဢမ်ႇဢုပ်ႇၵၼ်လႆႈ ႁဵတ်းဝႃႈမိူင်းၼႃႈႁဝ်းၵေႃႈ တူၵ်းသုမ်း တူၵ်းသုမ်းၵႂႃႇ ႁဵတ်းၼၼ်တိၵ်းတိၵ်းၼၼ်ႉၼႆႉ။ ၵူၺ်းၵႃႈ ပေႃးတူၵ်းသုမ်းၼႆႉ ႁဝ်းလူဝ်ႇမီးၵူၼ်း ပေႃးမီးၵူၼ်း ႁဝ်းတေပေႉပိူၼ်ႈၼႃႇ ၼမ် ၼႆ ၵဵပ်းၼႆႉ ပေႃးၵဵပ်းသိုၵ်းၵေႃႈ မၼ်းၸင်ႇဝႃႈ ႁဝ်းၵဵပ်းသိုၵ်းၼမ်ၼႆ ႁဝ်းတေပေႉပိူၼ်ႈ။ မၢင်မဵဝ်းၼႆႉ ၵၢၼ်ၵဵပ်းသိုၵ်းႁဝ်း ၵဵပ်းတႄႉၵဵပ်းဝႃႈၼႆႉ မၼ်းၶိုၼ်းၶဝ်ႈတၢင်းၽူႈၶဵၼ်ႁဝ်းဝႆႉ မၢင်မဵဝ်းၼႃႇ တူၺ်းလၢတ်ႈတီႈတႅၵ်ႈလီလီလႃႇ မိူၼ်ၸိူင်ႉဢိူင်ႇၼိုင်ႈၼႆႉ ႁဝ်းလူဝ်ႇၵဵပ်း မီးၵူၼ်းဢၼ်ႁဝ်းလူဝ်ႇၵဵပ်း ႁဵတ်းသိုၵ်းၼႆႉ မီးယူႇ 20 ၵေႃႉၼႆလႃႇ ႁဝ်းဝႃႈၼႃႇ။ ၸႄႈဝဵင်းၼႆႉ မီးယူႇ 20 ၵေႃႉၼႆႉ ႁဝ်းသၢင်ႈၵႂႃႇ သၢင်ႈၵႂႃႇ တႃႇတေၵဵပ်းၼႆႉ လုၵ်ႈဢွၼ်ႇ ဢသၢၵ်ႈ 7 8 ၶူပ်ႇ 9 ၶူပ်ႇ 10 ၶူပ်ႇ မီးၸရၢင်းဝႆႉဢႃႈ။ ပေႃးၵဵပ်းတီႈတႄႉၼႆႉ ႁဝ်းတေလႆႈၵႂႃႇၼႃႇ 20 ၵေႃႉ ႁဝ်းတေလႆႈမူတ်းၵႂႃႇၸႂ်ႈ တေလႆႈ 45 ၵေႃႉ ၸိူင်ႉၵေႃႈပၢႆႈ ၵႂႃႇယူႇၼႂ်းဝဵင်းႁိုဝ် ၵႂႃႇယူႇတၢင်ႇတီႈႁိုဝ် ၵႂႃႇမိူင်းထႆးႁိုဝ် ၵႂႃႇမိူင်းလႂ်ႁိုဝ်ၼႆ ၵူၼ်းသၢင်ႈၼႆႉ ၵဵပ်းလႆႈသွင်သၢမ်ၵေႃႉ သွင်သၢမ်ၵေႃႉၵေႃႈ ၸႂ်ႈဝႃႈတေၵဵပ်းလႆႈ ဢၼ်ၶႅမ်ႉဢၼ်ၵႅမ်ႉတႃႉ မၼ်းၵေႃႈမီးဢၼ်ထိုင်ထိုင်ၼၼ်ႉၼႃႇ မီးဢၼ်ထိုင်ထိုင်ႁဵတ်းၵႂႃႇ ၸႃႉဢၼ်လဵဝ်ဢၼ်ၸဝ်ႈၼၼ်ႉၵေႃႈ ပိူၼ်ႈဢဝ်ပႃးၵၼ်ၵႂႃႇ ပႃးယူႇတိၵ်းတိၵ်းၼႆႉ ဢၼ်ၼႆႉမၼ်း ၸႂ်ႈဝႃႈ မၼ်းပဵၼ်မႃးႁိုင်မိူဝ်ႈလဵဝ်ၵေႃႈ တိုၵ်ႉပဵၼ်ယူႇၼႆႉ တိုၵ်ႉပၢႆႈယူႇမိူဝ်ႈလဵဝ်ၼႆႉၵေႃႈၼႆႉၼႃႇ ဢၼ်ၼႆႉႁဝ်းၵေႃႈသုမ်းၼႃႇ ၵူၼ်းႁဝ်းမီးၼႃႇၼႆႉ ဢၼ်ႁဝ်းၵဵပ်းၵႂႃႇၼႆႉၵေႃႈ ဢမ်ႇၸႂ်ႈႁဝ်းတေၵႂႃႇၵဵပ်းၵႂႃႇႁႂ်ႈ ၵႂႃႇႁဵတ်းတႄႉႁဵတ်းဝႃႈ ႁႂ်ႈပေႃးပဵၼ်ၵၢၼ်ငၢၼ်း ၸိူင်ႉပိူၼ်ႈၵေႃႈ ဢမ်ႇပဵၼ်လူး ၵႂႃႇၽိုၵ်းဝႃႈ လႆႈၽိုၵ်း ၵႂႃႇသွၼ် သွၼ်ၼႆႉ ပေႃး 20 ၼႆႉ ႁဝ်းလႆႈၵႂႃႇႁႃႈၵေႃႉ ႁႃႈၵေႃႉၵႂႃႇသွၼ် ၵမ်းလၵ်းပၢႆႈ ၵမ်းဢၼ်ၼၼ်ႉဢၼ်ၼႆႉၼႆႉ မီးႁၢင်ႈလူး ဢၼ်ပၢႆႈၼႆႉၵႂႃႇၼႃႇ ၵႂႃႇယဵၼ်းပဵၼ်ပိူၼ်ႈ ၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉ ၶိုင်ႈပၢႆပၢႆၼၼ်ႉၵႂႃႇ ဢၼ်ၼႆႉႁဝ်းၵေႃႈသုမ်းၼႃႇၼႆႉ ဢၼ်ႁဝ်းၵဵပ်းၼႆႉၵေႃႈ ၵဵပ်းဝႆႉႁႂ်ႈၼၼ်ႉတိၵ်းတိၵ်း ဢၼ်ႁဝ်းၵႂႃႇႁႃယိုဝ်းႁႃမၢင်ႁဵတ်းသင် ပိူၼ်ႈႁဝ်းဢမ်ႇႁဵတ်း ပိူၼ်ႈၼႆႉ ပိူၼ်ႈၵဵပ်း ပိူၼ်ႈၵေႃႈၵဵပ်း ဢၼ်ပိူၼ်ႈၵဵပ်း ပိူၼ်ႈႁဵတ်းၼၼ်ႉ လႆႈပဵၼ်မဵဝ်း ၵဵပ်းၵေႃႈၵဵပ်း ယိုဝ်းၵေႃႈယိုဝ်း မၢင်ၵေႃႈမၢင်ၼႆ ဢၼ်ၼႆႉၼၼ်ႉလႄႈ ဢၼ်ၵူၼ်းၶႂ်ႈၵႂႃႇၵေႃႈ ၶႂ်ႈၵႂႃႇမိူဝ်ႈၼၼ်ႉ ပေႃးႁဵတ်းပေႃးမၢင်ၸိူင်ႉၼႆလႄႈ ၶႂ်ႈၵႂႃႇၼႆ ပိူၼ်ႈၵေႃႈဝႃႈ ဢၼ်ၼႆႉ ႁဝ်းတေပၼ်တၢင်းၽိတ်းၵႂႃႇဝႃႈ ၶဝ်ပၢႆႈဢၼ်ၼႆႉၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈ ႁဝ်းၵေႃႈႁဵတ်းၼႆၵေႃႈ ၽိုၵ်း ၵေႃႈၽိုၵ်းၶွမ်ႇမၢၼ်ႇတူဝ်ႇ ၵေႃႈၽိုၵ်းဢၼ်ၼႆႉ ၽိုၵ်းလၢႆလၢႆၼႃႇ ၽၢၵ်ႇႁၢင်ႈမၼ်းတႄႉ ပျႃးၶႅမ်ႉၼႃႇ လိူဝ်ပိူၼ်ႈမူတ်းဢႃႈ ၸုမ်းတေႃႇတၢၼ်ႈၼႆႉ တႄႇဝႃႈ ၵၢၼ်တိုၵ်းဢၼ်တႄႉတႄႉမၼ်းၼၼ်ႉ ႁဝ်းဢမ်ႇမီး ႁဝ်းဢမ်ႇႁဵတ်းဢႃႈ။ ၼၼ်ႉၼႃႇ ဢၼ်ၶဝ်ၽူႈတွႆႇႁွၵ်ႈဝႃႈၼၼ်ႉၼႃႇ ဢၼ်ၸုမ်းႁဵတ်းၵၢၼ်ၼၼ်ႉတႄႉ ပိူၼ်ႈသၢင်ႈသလၢင်းမၼ်းဢဝ် ပိူၼ်ႈဝႃႈ ၶဝ်ႁဵတ်းၵၢၼ်ၼႆတႄႉ တႃႇတေဢုပ်ႇၵၼ်လွင်ႈၵၢၼ်မိူင်းၼႆႉ မၼ်းမီးတီႈယူႇဢႃႈ မၼ်းမီးတီႈယိုၼ်း မီးတီႈၸုၵ်းမၼ်းယဝ်ႉ ပိူၼ်ႈပႃးယဝ်ႉ ထႅင်ႈဢိတ်းၼႆႉ မၼ်းယူႇလႆႈယဝ်ႉ ၵွပ်ႈပိူဝ်ႈၶဝ်ႁဵတ်းၵၢၼ်ၼႃႇၼႆ ဝႃႈၸိူင်ႉၼၼ်မႃး။ ၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉ ပေႃးမႃးတူၺ်းၼႆႉ ဢမ်ႇလီဢၢႆပိူၼ်ႈၼႃႇ မဵဝ်းၼၼ်ႉၼႆႉ ႁဝ်းဢမ်ႇလီဢၢႆပိူၼ်ႈၼႃႇ ၵေႃႈလႆႈၼႃႇ ပိူၼ်ႈႁဵတ်းသိုၵ်းဝႃႈ ႁဝ်းႁဵတ်းသိုၵ်းဝႃႈ ႁဝ်းၵေႃႈၵျႃႉၼႃႇ ဢွင်ႈလွင်ႈႁဝ်းၼႃႇ ငဝ်ႈငုၼ်းႁဝ်း ငဝ်ႈၸိုင်ႈႁဝ်းဝႆႉ ပိူၼ်ႈၼႆႉ ပိူၼ်ႈႁဵတ်းမၢင်ၵၼ်ၼၼ်ႉ ၵမ်းသုမ်းၵၼ်ၼၼ်ႉၼႃႇ မိူဝ်ႈဝႃးမိူဝ်ႈသိုၼ်းၵၼ်ၼၼ်ႉ မိူၼ်ၶႃၼႆႉၵေႃႈ ႁုပ်ႈလႆႈၵၼ်ၼၼ်ႉ ၵႅင်ႈလႅင်ႁုပ်ႈလႆႈဝႃႈ ၶၢင်ႁုပ်ႈလႆႈ သင်ၼႆႉ ပိူၼ်ႈႁဵတ်းၵၼ် ၵူႈဝၢၼ်ႈၵူႈမိူင်း ၵူႈၸဝ်ႈၵူႈၸိူဝ်ႉၼႆႉ ႁဝ်းဢမ်ႇယူႇ ပႂ်ႉတူၵ်းပႂ်ႉႁူဝ် မၼ်းဢမ်ႇယၢင်ႈ ယူႇထၢင်ႇမႃးၵဵပ်းသိုၵ်း ၵဵပ်းသိုၵ်း ၵူၼ်းႁဝ်းပၢႆႈတီႈႁဝ်း သုမ်းတီႈႁူဝ် ႁဝ်းလႆႈႁဵတ်းမိူဝ်ႈလႂ် မိူဝ်ႈၵူႈပွၵ်ႈၼၼ်ႉ မိူဝ်ႈမၢၼ်ႈ မိူဝ်ႈမီးၼွင်ႉလႅင် ပႆႇယိုတ်းဢႃႇၼႃႇၼၼ်ႉတႄႉ ႁဝ်းဝႃႈ ဢၼ်ႁဝ်းလူဝ်ႇႁွမ်ႁႅင်း ၸိူင်ႉၼၼ်ၸိူင်ႉၼႆ ႁဝ်းဝႃႈၵမ်းၼၼ်ႉ မိူဝ်ႈလဵဝ်ၼႆႉ မၼ်းလူဝ်ႇႁွမ်ႁႅင်း ပိူၼ်ႈဢွၼ်ၵၼ်မၢင်မၢင် ႁဝ်းမၢင်ၼႆႉ ႁဝ်းမီးၶေႃႈၵႂၢမ်းမၢင်ၼႆ တွပ်ႇၵူၼ်းဢၼ်ၵူၼ်းမိူင်း ဢၼ်ဝႃႈ ႁဝ်းႁဵတ်းဝၢၼ်ႈႁဵတ်းမိူင်းၼႆႉၼႃႇ ႁဝ်းဢမ်ႇၸၢင်ႈတွပ်ႇႁဵတ်းဝႆႉၼႆႉၼႃႇ။ ၼႆႉ ပေႃးတီႈတႄႉၼႆႉ ႁူဝ်လဵဝ်ၼႃႇ ဝႆႉလႄႈ ၸိူင်ႉၼႆ ဝႃႈသိုၵ်းၼႆႉၼႃႇ ပၢႆပေႃးသမ်ႉ ဢမ်ႇဢုပ်ႇၵၼ်ထႅင်ႈ ဢမ်ႇဢုပ်ႇၵၼ် ဢမ်ႇ သမ်ႉၶဝ်ႈႁႃၵၼ် သမ်ႉမႃးႁၢင်ႈၽႂ်မၼ်း ၼႂ်းမိူဝ်ႈလဵဝ်ၼႆႉ မၼ်းပဵၼ်ၶႃလူင်းယဝ်ႉဢႃႈၼႃႇ။ မၼ်းပဵၼ်ၶႃလူင်း မၼ်းပဵၼ်ၵမ်းဢၼ်တီႈလူင်းဢႃႈ ႁူႉတီႈလူင်းၸိူင်ႉႁိုဝ်ၼႆၵေႃႈ တၢင်းႁွင်ႇတၢင်းၸၢၼ်းၼႆႉ မိူၼ်ၵၼ်ၼႃႇ။ တၢင်းၸၢၼ်းၵေႃႈ ဝႃႈလႃႇ တၢင်းပွတ်းၽၢႆႇၶုၼ်ၼႆႉ ၽၢႆႇၶုၼ်ၼႆႉ ၼႆႉၵေႃႈ ယၢင်းလႅင်ၶဝ်ၵေႃႈ မီးပၵ်းမီးပိူင်မႃးလူး တႃႇတေဢုပ်ႇမိူင်းပွတ်းၼၼ်ႉၼႆႉ တေလႆႈမီးလၵ်းမၢၼ်ႈၸိူဝ်းၼႆႉ တေလႆႈႁဵတ်းၸိူဝ်းၼႆႉ တေပဵၼ်ၵူၼ်းၼႆႉ ပဵၼ်ၵူၼ်းပိူင်ၼႃႇမူတ်းဢႃႈၼႃႇ။ ပွတ်းတၢင်းၸၢၼ်းၵေႃႈ ပိူၼ်ႈယဵပ်ႇၶဝ် ပွတ်းတၢင်းႁွင်ႇၵေႃႈ ပိူၼ်ႈယဵပ်ႇၶဝ် ပိူၼ်ႈလႆႈၶိုင်ၼႆတိၵ်းတိၵ်း။ ႁဝ်းၼႆႉ ဢမ်ႇၸၢင်ႈလၢတ်ႈသင်။ သမ်ႉမႃးပဵၼ်သိုၵ်းဝႃႈ သမ်ႉမႃးတေဢၢၼ်းဢုပ်ႇဢဝ်ႁႂ်ႈလႆႈၼႆ မၼ်းတေမီးပၼ်ႁႃၵၢၼ်မိူင်း ၵၢၼ်သိုၵ်း။ ပေႃးႁဝ်း ဢၼ်ၵၢၼ်မိူင်းတီႈႁဝ်းၵေႃႈဢမ်ႇပဵၼ်ၼႃႇ ၵၢၼ်သိုၵ်းတီႈႁဝ်းၵေႃႈဢမ်ႇပဵၼ် မၼ်းတၢၼ်ႇတီႈၵျႃႉလိူဝ်ၼႆႉၵႃႈၼႃႇ။ ပိူၼ်ႈၼႆႉ ဢၼ်ပိူၼ်ႈယိုဝ်းၸိူင်ႉ ပိူၼ်ႈတၢၼ်ႇလႆႈၶႂ်ႈၸၢင်ႈဝႃႈ ပိူၼ်ႈယိုဝ်း ဢၼ်ၼႆႉပဵၼ်ၵၢၼ်ၸိူင်ႉၼႆ ပဵၼ်ပၼ်ႁႃႁဝ်းၶႃႈလႆႈၸိူင်ႉၼႆ ႁဝ်းလူဝ်ႇၸိူင်ႉၼႆ ပိူၼ်ႈႁူမ်ႈၵပ်းတင်း PDF မၵ်းပွင်ႇၼႆႉ PDF ၵေႃႈပဵၼ်ၸုမ်း ၶဝ်ပဵၼ်ၸုမ်းၼိုင်ႈ တိုၵ်းၸွႆႈၵၼ်မၢင် ပဵၼ်တိုဝ်ႉတၢင်းၶဝ်လႄႈၼၼ်ႉ ၸုမ်းၶၢင်ၶဝ် ၸုမ်းလွႆၶဝ် ၸုမ်းၵူဝ်းၵၢင်ႉၶဝ် ပဵၼ်တိုဝ်ႉတၢင်းၶဝ်လႄႈ PDF မႃးၸွႆႈၶဝ်ၼၼ်ႉၼႃႇမၢင်။ ၶဝ်ၼႆႉဝူၼ်ႉၵႆၼၼ်ႉၼႃႇ ပေႃး PDF မႃးႁဝ်းၼႆႉ မၼ်းပဵၼ်မၢၼ်ႈၶွင်ၶဝ်ၼႃႇ ပဵၼ်ၸိူင်ႉၼၼ်ၸိူင်ႉၼႆ တီႈတႄႉႁဝ်းဢမ်ႇၶႂ်ႈႁဵတ်းၵေႃႈ မူႇႁဝ်းၼၼ်ႉၼႃႇ ၼႃႇ ႁဝ်းၵူဝ်တုၵ်ႉၶ ႁဝ်းၵူဝ်ယင်းၵေႃႈဝႃႈၵၼ်ၼႃႇ။ တီႈတႄႉၼႆႉ သင်ႁဝ်းတႆးႁဝ်းႁဵတ်း PDF ဢဝ် PDF ၶဝ်ႈမႃးၵႅမ်ႁဝ်း ၸိူင်ႉပိူၼ်ႈႁဵတ်းၶဝ်ႁဵတ်းၸိူင်ႉၼၼ်ၼႃႇ ပဵၼ်ႁိုဝ်ပဵၼ်ၵၼ်ၼၼ်ႉၼႆႉ PDF ၵေႃႈမႃး ႁဝ်းၵေႃႈမႃးၼႃႇၼႆႉ မိူဝ်ႈလဵဝ် ပႃႈၵၢင်ၼႆႉ လႆႈမူတ်းယဝ်ႉ လႆႈမူတ်းယဝ်ႉ မိူဝ်ႈလဵဝ်ၼႆႉ။ PDF ၵေႃႈယူႇႁင်းၶဝ် မႃးၶဝ် ႁဝ်းၵေႃႈၸွႆႈၵၼ်မႃး။ မၢၼ်ႈမၼ်းၶႂ်ႈဢဝ်ၶိူင်ႈမိၼ်မႃးႁႆႇငဝ်ႈငုၼ်း ႁဝ်းၵေႃႈႁႆႇ လႄႈ ႁႃလၢႆးၵႄႈမၼ်း ၵႄႈလႆႈၵေႃႈၵႄႈၵၼ်ၼၼ်ႉ ႁႂ်ႈမၼ်းလဵဝ်ၸိုဝ်ႈၵေႃႈ ဢမ်ႇႁူႉ ပဵၼ်ၸိူင်ႉပဵၼ်ႁဝ်း ႁဵတ်းၸိူင်ႉႁဵတ်းၼင်ႇၶဝ် ပိူၼ်ႈႁဵတ်းၼၼ်ႉၼႃႇ ပိူၼ်ႈႁဵတ်းလႆႈၸိူင်ႉႁဝ်း ႁဵတ်းလႆႈၸိူင်ႉၼၼ်ၼႃႇ ပိူၼ်ႈသုမ်းၸိူင်ႉႁဝ်း သုမ်းၸိူင်ႉႁဝ်း လူဝ်ႇႁႂ်ႈလႆႈမိူင်းၼႆႉၼႃႇ မိူဝ်ႈလဵဝ်ၼႆႉ ႁဝ်းလူဝ်ႇႁႂ်ႈလႆႈပိုၼ်ႉတီႈၵၼ်ၼႃႇ ႁႂ်ႈႁဝ်းလၢတ်ႈလႆႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ လၢတ်ႈတၢင်းလႂ် ပေႃးဢၢႆပိူၼ်ႈၼႃႇ မိူဝ်ႈလဵဝ်ၼႆႉ ဢၢႆပိူၼ်ႈ ဢမ်ႇၸၢင်ႈႁူႉလႆႈလၢတ်ႈသင် ယူႇၵႂႃႇပွႆးပွႆး ၵႂႃႇႁၢင်ႈႁႅၼ်း ၵူၼ်းဝၢၼ်ႈဢွၵ်ႇပႃးမႃးတွၼ်ႈႁႃႉဝႄႈ ၵႂႃႇလူႇၵႂႃႇတၢၼ်း ၵႂႃႇပွႆးသင်ႇလွင်း ၵႂႃႇပွႆးတၢင်ႇထီး ႁဵတ်းၼႆၶႃႈၼႃႇ ၶုၼ်သိုၵ်းႁဝ်း ပဵၼ်ၸိူင်ႉၼၼ်ၶႃႈလႃႇ ၼႆႉ ပဵၼ်ၸိူင်ႉၼႆမၼ်း ႁူႉတီႈဝႃႈႁိုဝ်ၼႃႇၼႃႇ။ ႁဝ်းၵူၼ်းမိူင်းၶႂ်ႈႁၵ်ႉၵၼ် ၸိူဝ်ႉၵၼ် ၶိူဝ်းၵၼ် ၵၼ် ၸိူဝ်ႉၶိူဝ်းၵေႃႈ ဢမ်ႇႁူႉတီႈႁဵတ်းၸိူဝ်ႉၶိူဝ်းလႄႈ ဢမ်ႇႁူႉတီႈၵႂႃႇ ၶဝ်တီႈၵႂႃႇၸွႆႈၸုမ်းလႂ်ၼႆႉ မၼ်းၸၢင်ႈၼၼ်ႉၼႃႇ မၼ်းၸိူဝ်းၼၼ်ႉၼႃႇ မၼ်း ၶဝ်ၵေႃႈပိုတ်ႇသဵၼ်ႈတၢင်းပၼ်ၼႃႇ မီးၽႅၼ်ၵၢၼ်ႁၢင်ႈႁႅၼ်း တေမႃးၸူၼ်းတုမ်ၵူၼ်းမိူင်း ႁဝ်းလူဝ်ႇၶိုင်ၸိူဝ်းၼႆႉ ႁဝ်းလူဝ်ႇၽွမ်ႉၸိူဝ်းၼႆႉ မၼ်းဢမ်ႇမီးႁႂ်ႈပွၵ်ႈၼၼ်ႉၼႃႇၼႃႇ။ ဢၼ်ႁဵတ်းမႃးၵေႃႈ ၸႂ်ႉပၵ်းၵဝ်ႇပိူင်ၵဝ်ႇဝႆႉၼၼ်ႉၼႃႇ။ ပၵ်းၵဝ်ႇပိူင်ၵဝ်ႇဝႆႉၼၼ်ႉ ၵေႃႈလႆႈၸႄႈဝဵင်းဝႃႈ ဢၼ်ၼႆႉဢုပ်ႉပိူင်ႇၼႆႉ ၸႄႈဝဵင်းၵေႃႉသွင်ၵေႃႉၵေႃႈ ပွႆႇၼႂ်းၸႄႈဝဵင်း ႁဵတ်းမၼ်းႁဵတ်းၵေႃႈ ပွႆႇႁဵတ်းၵႂႃႇတီႈၶႄႇတၢင်းၼိူဝ် မၼ်းၵေႃႈဢမ်ႇၵုမ်းထိုင်ၼၼ်ႉၼႃႇ ၵုမ်းထိုင်တဵမ်တီႈၼၼ်ႉၼႃႇ။ မၼ်းၶႂ်ႈႁဵတ်းဢၼ်ၼႆႉ ပိူၼ်ႈႁႂ်ႈၵဵပ်းသိုၵ်းမႃး 10 ၵေႃႉဝႃႈ 20 ၵေႃႉဝႃႈ ၼႂ်းၸႄႈဝဵင်းၼႆႉၼႆႉၵေႃႈ ႁဵတ်းဢၼ်ၼၼ်ႉၵူၺ်း ႁဵတ်းၵေႃႈၵိၼ်ၼိူဝ်ၵမ်ႈၽွင်ႈဢေႃႈ။ ပေႃးတေလႆႈ ပေႃးမီးၸရၢင်းသၢဝ်းၼေႃႈ လႆႈမႃးသီႇႁႃႈၵေႃႉဢေႃႈ 10 မႄႈၼႆႉ လိူဝ်ၼၼ်ႉၵေႃႈ ၵိၼ်ၸွမ်းၵႄႈၸွမ်းၵၢင်ၵႂႃႇၼႆႉ မၢင်ပွၵ်ႈႁဵတ်းၽိတ်းႁဵတ်းၽူၼ်ၵႂႃႇ ႁဵတ်းတူဝ်လွင်ႈတႃႇလၵ်းဢၼ်ၼၼ်ႉၼႆႉၵေႃႈ ယဝ်ႉၵႂႃႇၼႆႉ ယူႇတီႈၸႄႈဝဵင်းၼၼ်ႉၵူၺ်းၼႃႇ။ ၵူၼ်းလူင်မၼ်းၵေႃႈ သမ်ႉယူႇၼိူဝ် တီႈသုင်သုင်ၼႆႉ ယူႇႁေႃၶွႆးပႂ်ႉ ႁဵတ်းၼၼ်ၵူၺ်းၼႃႇၼႃႇ။ ၶဝ်ႈၵႂႃႇထိုင်ပိုၼ်ႉ မီးသၢႆၵူၼ်းႁဝ်း သၢႆထႅင်ႈၽၢႆႇႁိုဝ်ၼႆ ထိုင်ၼႂ်းပိုၼ်ႉတီႈတႄႉတႄႉ မၼ်းၼမ်ယဝ်ႉတီႈၸႄႈဝဵင်းၵူၺ်း ႁဵတ်းၼႆ မၼ်းလႆႈလႄႈ မဵဝ်းၼၼ်ႉ ႁဝ်းလူဝ်ႇမီးသၢႆ ႁဝ်းၼႆႉလူဝ်ႇၶဝ်ႈၵႂႃႇ ၽၢႆႇၵၢၼ်မိူင်း ၽၢႆႇၵၢၼ်သိုၵ်း ၽၢႆႇၵၢၼ်တိုၵ်း ၽၢႆႇၵၢၼ်ၸႄႈဝဵင်း ၽၢႆႇၵၢၼ် မၼ်းလူဝ်ႇမီးၼႃႈတီႈ ၼႃႈတီႈလၢႆၽၢႆႇ လၢႆၽၢႆႇ ၶဝ်ႈၵႂႃႇၼႂ်းဢိူင်ႇၼၼ်ႉ ၼႂ်းၸႄႈဝဵင်းၼၼ်ႉ ၵႂႃႇႁၢင်ႈႁႅၼ်းၵူၼ်း ၵႂႃႇႁၢင်ႈႁႅၼ်းၼႃႈၵၢၼ် ၸိူဝ်းၼၼ်ႉၼႃႇ ၸိူင်ႉၼၼ် ၶဝ်ဝႃႈ လၢႆလၢႆပွၵ်ႈၵေႃႈ ၼၼ်ႉၼႃႇ ဝႃႈသမ်ႉတီႈၼၼ်ႉၼႃႇ ၵေႃႈဢမ်ႇၶႂ်ႈသမ်ႉ ဝႃႈသမ်ႉၼႆၵေႃႈ သမ်ႉတီႈလိၵ်ႈမၼ်းၵေႃႈ မၼ်းပေႃးလီၵေႃႈ ပေႃးဢမ်ႇပွင်ႇ မၼ်းပွင်ႇ မၼ်းပေႃးဢမ်ႇလႅၵ်ႈလၢႆႈၵေႃႈ မၼ်းလႅၵ်ႈလၢႆႈၼႃႇ မၼ်းၸၢင်ႈႁဵတ်းႁိုဝ်ၼႆ။ ၵူၺ်းၵႃႈ ႁဝ်းပဵၼ်ၵူၼ်းမိူင်း တၢင်းႁၼ်ထိုင်သေၵေႃႈ လၢတ်ႈဢၼ်ၼႆႉ ဢဝ်ဝႃႈ ၼၼ်ႉၼႃႇ။ ၵေႃႈပိူင်ပဵၼ်တၢင်းႁၼ်ထိုင် ဢၼ်တီႈလႂ်ႁဝ်းယုပ်ႈယွမ်းၼႆၵေႃႈ ႁဝ်းလူဝ်ႇမီး၊ ဢၼ်တီႈလႂ်ႁဝ်းၶႅမ်ႉဢဝ်ၼႆၵေႃႈ ၶႅမ်ႉဢဝ် ဢၼ်လူဝ်ႇႁႂ်ႈၶႅမ်ႉထႅင်ႈၼႆၵေႃႈ တေလူဝ်ႇႁဵတ်းၼႃႇ။ ၵေႃႈလူဝ်ႇထွမ်ႇသဵင်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႃႇ။ မိူၼ်ၸိူင်ႉ ၽူႈတွႆႇႁွၵ်ႈၶဝ်မႃးဢွၵ်ႇ မိူဝ်ႈဝႃးမိူဝ်ႈသိုၼ်းၼႆႉ ဢၼ်မႃးလၢတ်ႈတီႈလွင်ႈၵၢၼ်သိုၵ်းတႆးၼႆႉ မၼ်းမီးတီႈၸုၵ်းဢေႇလႄႈ ပိူၼ်ႈၼပ်ႉတႃႇရၢင်းၼႆႉ တႃႇတေဝၢၼ်ႈႁဵတ်းဝၢၼ်ႈႁဵတ်းမိူင်းၼႆႉတႄႉ မၼ်းၵေႃႈ ပွင်ပဵၼ်ၸိူင်ႉၼၼ်တီႈၵေႃႈ သုၵ်ႉၵွၼ်ႇၼႃႇၶႃႈ ၸႂ်ႁဵတ်းၼႃႇ။ ပေႃးမႃးထွမ်ႇလႆႈၶၢဝ်ႇၸွမ်းဢၼ်ၼွၵ်ႈဝၢၼ်ႈၼွၵ်ႈမိူင်း ဢၼ်ပိူၼ်ႈဢဝ်ႁဝ်းလွင်ႈႁဝ်းမႃးလၢတ်ႈၼႆၵေႃႈ ႁၢင်ႈပဵၼ်ၼၼ်တဵင်ႈၵေႃႈၼႃႇ။ ဢၼ်ႁဵတ်းႁူဝ်မိူဝ်ႈလဵဝ်ၵေႃႈ မႃးႁၢင်ႈၽႂ်မၼ်း ဢၼ်မၢင်ႁဵတ်းႁူဝ်ၽႂ်မၼ်းၵေႃႈ ႁဵတ်းၽိတ်းၽိတ်းၽူၼ်ၽူၼ်ၵူၺ်း။ မၼ်းထိုင်ဝႃႈမၼ်းႁဵတ်းသင်ၼၼ်ႉၼႃႇ တေႁဵတ်းၽိတ်း မၼ်းတေႁဵတ်းဢၼ် တႃႇတေပဵၼ်ဝၢၼ်ႈပဵၼ်မိူင်း ႁႂ်ႈၵႂႃႇဢဝ်လွင်ႈလူတ်ႉလႅဝ်းၵွၼ်းၵေႃႈ လွင်ႈသူၼ်လႆႈသဵၼ်ႈပဵၼ် လွင်ႈဢုပ်ႉပိူင်ႇ လွင်ႈပိူင်ဢၼ်ၼၼ်ႉၼႆႉၼႆႉ ဢၼ်ပဵၼ်ထမ်ႇမႁၢင်ႈၵူၺ်းလႄႈ ၶိုင်ၼၼ်ႉ ၼၼ်ႉမၼ်းမီးလႄႈ ႁၼ်လႄႈ မၼ်းႁဵတ်းၼႆၵူၺ်းၼႃႇ။ ၵမ်းၼႆႉ ႁဝ်းဢမ်ႇႁဵတ်းႁဵမ်ၵႃႈ သမ်ႉမႃး မၼ်းပဵၼ်ၵၢၼ်ပိတ်ႉၵၼ်ႈၶွင်ၵူၼ်းဢၼ်ၶႂ်ႈႁဵတ်းၼၼ်ႉ ႁဵတ်းၼႆထႅင်ႈၼႃႇ။ လၢႆမဵဝ်းၼႆႉ ဢၼ်ႁဝ်းပေႃးဢမ်ႇႁဵတ်းၼႆႉ ႁဝ်းႁဵတ်းပႃးၵဝ်ႇပိူင်ၵဝ်ႇ ဢဝ်လၢႆးယူႇလွတ်ႈ ၸုမ်းၽႂ်ၸုမ်းမၼ်းၼႆႉ ၵူၵ်းၽႂ်ၵူၵ်းမၼ်း လဝ်ႈၽႂ်လဝ်ႈမၼ်း ဢိတ်းဢွၼ်ႇဢႅတ်ႇၼႆႉ လၢမ်းထိုင်ၸၢတ်ႈတီႈၼႆႉ မၼ်းၵေႃႈမွၵ်ႈၵႃႈၼၼ်ႉ။ တီႈယုပ်ႈယွမ်းၼႆႉ ၼမ်ၼႃႇ မိူဝ်ႈလဵဝ်ၼႆႉ ႁဝ်းလူဝ်ႇဢွၼ်ၵၼ် ယူႇတီႈၵူၼ်းလူင်မၼ်းၼၼ်ႉၼႃႇ။ ၵူၼ်းလူင်ၼၼ်ႉၵေႃႈ မၼ်း ၸိူင်ႉဝႃႈ ၵူႈပွၵ်ႈ လူဝ်ႇဢဝ်ၵူၼ်းမႂ်ႇၶဝ်ႈၵႂႃႇ ၵူၼ်း လူဝ်ႇဢဝ်ၵူၼ်းမႂ်ႇၶဝ်ႈၵႂႃႇ လူဝ်ႇၸွႆႈၵၼ်ႁဵတ်း ႁႂ်ႈပဵၼ် ၶိုတ်းၶိင်ႇၶိုတ်းယၢမ်းတႄႉတႄႉ ၼၼ်ႉၼႃႇ။ ပေႃးမိူဝ်ႈလဵဝ်ၼႆႉ ႁဝ်းဢမ်ႇလႆႈႁၢင်ႈႁႅၼ်းဢီႈသင်ဝႆႉလူးၼႆႉ။ မိူဝ်ႈလဵဝ်ၼႆႉ ဝၼ်းၼၼ်ႉ ဢၼ်ပဵၼ်မႃး ႁဝ်းပဵၼ်မႃး ၶၢဝ်းတၢင်း 2-3 ပီ ၶၢဝ်းတၢင်းဢၼ်တီႈ ၵူဝ်းၵၢင်ႉၶဝ် 1027 ၶဝ်ပဵၼ်မႃးၸိူဝ်းၼႆႉ ႁဝ်းဢမ်ႇမီးႁၢင်ႈႁႅၼ်းဝႆႉႁေလႄႈ ႁဝ်းပေႃးဢမ်ႇလႆႈႁၢင်ႈႁႅၼ်းၼင်ႇဝႆႉၼႆၵေႃႈ ႁဝ်းဢမ်ႇမီးႁႅင်းတေႃႇတၢၼ်ႈဢီႈသင်ၶဝ်လူးၼႆ။ ႁဝ်းၵေႃႈၶိတ်းႁူဝ်ၼႂ်းၵေႃႈ ၵႂႃႇဝႃႈ ႁဝ်းလူဝ်ႇမီးၵူၼ်းၼမ် ပေႃးမီးၵူၼ်းၼမ် ႁဝ်းတေပေႉပိူၼ်ႈၼၼ်ႉၼႆ။ ပေႃးၵူၼ်းၼမ်လူဝ်ႇၵႃႈလႂ်မႃး လူဝ်ႇၵဵပ်း ၵဵပ်းတိၵ်းတိၵ်းဢႃႈ ၼၼ်ႉၼႃႇ။ ပေႃးၵဵပ်းၵေႃႈ ႁဝ်းဢမ်ႇၵဵပ်းလႆႈၵႃႈ ႁဝ်းပၢႆႈၵေႃႈ သုမ်းႁႂ်ႈၼႆပဵၼ် ၼႃႇ မိူၼ်ၶဝ်ဝႃႈၼၼ်ႉၼႃႇ ႁိူဝ်း ဝၢၼ်ႈယႂ်ႇယွမ်းၵႂႃႇ ဢဝ်ပဵၼ်ဝၢၼ်ႈလဵၵ်ႉ ႁႂ်ႈၼႆတိၵ်းတိၵ်း ယွမ်းၵႂႃႇ တိၵ်းတိၵ်း ၵူၼ်းၼႆႉၵေႃႈ ထဝ်ႈထဝ်ႈၼုမ်ႇၼုမ်ႇၵေႃႈပၢႆႈ မိူဝ်ႈလဵဝ်ၼႆႉ မူႇၵူႈပွၵ်ႈ ၵူၼ်းၼုမ်ႇၵေႃႈပၢႆႈ မိူဝ်ႈလဵဝ် ၵူၼ်းထဝ်ႈၵေႃႈပၢႆႈ ပဵၼ်ႁိူၼ်း ပဵၼ်ႁိူၼ်းၼၼ်ႉၼႃႇ။ မိူင်းတႆးႁဝ်းၼႆႉၵေႃႈ ၵႂႃႇယူႇမိူင်းထႆး တႃႇတေမႃးၶိုၼ်းၼႃႇ ဢမ်ႇမီးယဝ်ႉၼႃႇ ပိူၼ်ႈၼႆႉမႃးတႅၼ်းတီႈၵမ်းၼႆႉ ႁဵတ်းၼႆၵေႃႈလႆႈ မၼ်းတေတူၵ်းၸႂ်ဝႆႉ ပေႃးဢဝ်လွင်ႈ ပိုၼ်းၸိူဝ်ႉၶိူဝ်းလၢတ်ႈႁႂ်ႈ တေတူၵ်းၸႂ်ဝႆႉ ဢမ်ႇမီးၽႂ်ႁၢင်ႈႁႅၼ်းဢီႈသင်ၼႆ။ ၸဝ်ႈဢႃႇၼႃႇၼၼ်ႉလႄႈ မိူဝ်ႈလဵဝ်ၼႆႉ ၸဝ်ႈမီး ဢၼ်ဝႃႈမီးဢႃႇၼႃႇႁေ သင်ၼၼ်ႉၼႃႇ ဢၼ်လူဝ်ႇႁဵတ်းႁႂ်ႈထုၵ်ႇမႅၼ်ႈၼၼ်ႉ ၵူၼ်းဝၢၼ်ႈၼႆႉ မၼ်းၸၢင်ႈႁဵတ်းသင်လူး၊ မၼ်းႁႃၵိၼ် ပေႃးဢမ်ႇၵုမ်ႇလုမ်ႇလႆႈဢႃႈ ဝၼ်းဝၼ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ဢမ်ႇႁူႉတေပဵၼ်မႃးမိူဝ်ႈလႂ်ၼႃႇ၊ ငဝ်းလၢႆးၼႆႉ ဢမ်ႇႁူႉတေပဵၼ်မႃးမိူဝ်ႈလႂ်။ မိူဝ်ႈလဵဝ်ၼႆႉတႄႉ မၼ်း တူၺ်းတူၺ်းၵႂႃႇၼႆႉ ပေႃးၶႂ်ႈႁႃတၢင်းလူင်းၵမ်ႈၽွင်ႈ ၼႆႉၼႃႇ ပေႃးမႃးတူၺ်း ပေႃးမႃးတူၺ်းၵၢၼ်တႆးၼႆႉ မၼ်းၸၢင်ႈလၢတ်ႈသင်ၼႃႇ၊ ဢၼ်ပဵၼ် ၽူႈဢွၼ်ႁူဝ်ၵၢၼ်မိူင်း ၽူႈဢွၼ်ႁူဝ်ၵၢၼ်သိုၵ်းၶဝ်ၼႆႉ မၼ်းၸၢင်ႈလၢတ်ႈသင်ဢႃႈ။ ပေႃးလၢတ်ႈၵေႃႈ ၶိုၼ်းၼႃႇ ၵဝ်ႈတူဝ်ၶိုၼ်းတိၵ်းတိၵ်းဢႃႈ။ ၶွင်မၼ်းလႆႈႁႃႁႅင်းၼင်ႇဝႆႉ၊ ပေႃးလၢတ်ႈၵေႃႈ မၼ်းဢမ်ႇႁူႉတေလၢတ်ႈသင် ဢမ်ႇၸၢင်ႈလၢတ်ႈသင်ဢႃႈ။ ပေႃးလၢတ်ႈသင်ဝႃႈ ဢၼ်လၢတ်ႈမႃးၼၼ်ႉ ၶွင်ႁဝ်းဢမ်ႇႁဵတ်းလႄႈၼႆ ၶၢဝ်းယၢမ်းၵေႃႈ ပၼ်မႃးၵေႃႈ မီးဢႃႇၼႃႇမႃးၵေႃႈ ပဵၼ် 10 ပီမၼ်းၼႃႇလူး။ ၵမ်းၼၼ်ႉၼႆႉၵေႃႈ လူဝ်ႇႁဵတ်းဢၼ်ၼႆႉ တိုၵ်ႉမႃးလၢတ်ႈလၢႆးၵဝ်ႇလၢႆးၵဝ်ႇတိၵ်းတိၵ်း။ ဢၼ်ၼၼ်ႉ ပေႃးလၢတ်ႈၼႆ မၼ်းၶိုၼ်းၶဝ်ႈတူဝ်ႁဝ်းၶိုၼ်းတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းမီးၵၢၼ်ၶိုၼ်းၼေႃႈ။ မိူဝ်ႈလဵဝ်ၼႆႉ ႁဵတ်းလီၵေႃႈႁဵတ်းဢႃႈ ႁႂ်ႈမၼ်းၽွမ်ႉၵၼ်ၶိုၼ်ႈမႃး ႁႂ်ႈပဵၼ်ၼႃႈၵၢၼ်ၶိုၼ်ႈမႃး ႁႂ်ႈယွၼ်ႉၵႂႃႇၵူႈတီႈ။ မိူဝ်ႈၵူႈပွၵ်ႈ ႁဝ်းၵေႃႈယၢမ်ႈလၢတ်ႈလႄႈဝႃႈ ပိုၼ်ႉတီႈႁဝ်းၼႆႉ ထုၵ်ႇၽွမ်ႉမႃးၼႆႉ ထုၵ်ႇၶဝ်ႈၵႂႃႇႁၢင်ႈႁႅၼ်းဝႆႉ ၼင်ႇႁိုဝ်ပိူၼ်ႈတေဢမ်ႇမႃးၸိမ်တီႈႁဝ်း ၼင်ႇႁိုဝ်ပိူၼ်ႈတေဢမ်ႇမႃးႁိမ်ႁဝ်းၼႆ မၼ်းၸဝ်ႈလႄႈႁဝ်း ပိူၼ်ႈမႃးႁိမ်ႁဝ်းယူႇ ပိူၼ်ႈမႃးယူႇ ပိူၼ်ႈမႃးႁိမ် ပိူၼ်ႈမႃးၸႂ်ႉဢႃႇၼႃႇ ပိူၼ်ႈမႃးၸႂ်ႉလၢႆးၵျၢမ်းသင်သင်ၼႆႉ ႁဝ်းဢမ်ႇသႃႇမၢတ်ႈတၢၼ်ႇထၢၼ်ႇဢီႈသင်ပိူၼ်ႈလႆႈၼႃႇၼႆႉ ဢမ်ႇသႃႇမၢတ်ႈႁႄႉၵင်ႈဢီႈသင်လႆႈၼႆႉ။ မၼ်းပဵၼ်ၸိူင်ႉၼၼ်ၼႃႇ တူဝ်ၽႂ်တူဝ်မၼ်းႁဵတ်းၼႆ မၼ်းပဵၼ်ဢဝ်ၸိူင်ႉၼၼ်ၼႃႇ။ ပေႃးဢဝ် ၸုမ်းလႂ်ၸုမ်းဝႃႈ ၵုမ်ႇလႂ်ၵုမ်ႇဝႃႈ လၢႆးၵဝ်ႇလၢႆးမၼ်းႁေ ၽတ်ႉထၼႃႇ ပတိရုပ်ႈၼႆႉၼႃႇၼႃႇ တပ်ႉသိုၵ်းၶဝ်ၼႆႉ ပတိရုပ်ႈ ဢၼ်ထႆးဝႃႈ ပတိရုပ်ႈ ဢၼ်ဝႃႈ ၶႃႈဝႃႈ ပတိရုပ်ႈ ဢၼ်ဝႃႈ လူဝ်ႇမႄးမႂ်ႇ လူဝ်ႇမႄးၶူင်းသၢင်ႈ လူဝ်ႇမၼ်းတႄႉ ဢမ်ႇယၢပ်ႇ ၵူၺ်းၵႃႈ လူဝ်ႇမႄးတၢင်းၼႂ်းမၼ်း လူဝ်ႇမႄးဝၢင်းၸိူဝ်ႉဝၢင်းမဵဝ်း ဢၼ်လီမႄး ဢၼ် ပေႃးပဵၼ်ႁိူၼ်းၵေႃႈ ႁိူၼ်းလင်ၼိုင်ႈ ၼႆၼႃႇၶႃႈဝႃႈ။ မၼ်းၼင်ႇႁူၼ်းမၼ်း တူင်ႇမၼ်း ၵွၼ်ႇမၼ်း ၸိူဝ်းၼႆႉ လူဝ်ႇလႆႈမီး ၶႃးမၼ်း ဢၼ်ပုင်ႇမၼ်းတႄႉ လူဝ်ႇလႆႈမီးသေၼႃႇ။ ၵူၺ်းၵႃႈ တူဝ်ႁိူၼ်းတႄႉတႄႉ ဢမ်ႇလႆႈမီးၵေႃႈ ပဵၼ်လူဝ်ႇမီးၼႃႇမၼ်းတႄႉၼႃႇ။ ဢၼ်ၼၼ်ႉႁွင်ႉပတိရုပ်ႈၼႃႇ လူဝ်ႇပတိရုပ်ႈၵၢၼ်မိူင်း ပတိရုပ်ႈၵၢၼ်သိုၵ်းၵၼ်ဝႃႈ ႁဝ်းၵေႃႈလူဝ်ႇႁဵတ်း မီးပတိရုပ်ႈၼၼ်ႉၼႃႇ တပ်ႉသိုၵ်းႁဝ်းၵေႃႈ လူဝ်ႇႁဵတ်းဢႃႈ လူဝ်ႇၶိုင်ဢႃႈ လူဝ်ႇႁၢင်ႈႁႅၼ်းၼႃႇၼႆႉ။ ပေႃးဢၼ်ၸိူင်ႉဢၼ်ႁဝ်းႁဵတ်းဝၼ်းဝၼ်းၼႆႉ မၼ်းပေႃး ဢၼ်မၼ်းႁဵတ်းၸိူင်ႉႁိုဝ် ႁဝ်းဢမ်ႇႁူႉ ၵူၺ်းၼႃႇ မၼ်းမိူၼ်ၵဝ်ႇတိၵ်းတိၵ်း မၼ်းဢမ်ႇႁၼ်ၶိုပ်ႈၼႃႈ ဢမ်ႇႁၼ်ၵႂႃႇတၢင်းၼႃႈၼၼ်ႉၼႃႇၼႃႇ ဢမ်ႇႁၼ်ၵႂႃႇတၢင်းၼႃႈၼၼ်ႉၼႃႇ ႁၼ်မိူၼ်ၵဝ်ႇၵဝ်ႇဝႆႉၵမ်း ၸုမ်းမႃးဝႃႈ ပိူၼ်ႈဢႃႈ ၵမ်းပဵၼ်ဢၼ်ၼၼ်ႉၼႃႇ ဢၼ်ၼႆႉၼႆႉ ႁဝ်းမီးတႄႉသုမ်း မီးတႄႉထွႆၼႆၼၼ်ႉၼႃႇ။ တႃႇတေသူၼ်းတုမ်ၵူၼ်းမိူင်း ႁႂ်ႈမီးပေႃႇပေႃႇမႃးမႃး ၵႃႈၼႂ်းပိုၼ်ႉတီႈၼႆႉ ႁဵတ်းၼႆ ႁဵတ်းၼႆ မီးၽႅၼ်ၵၢၼ်မႃး ၸိူင်ႉၼၼ် ၸိူင်ႉၼႆ ၼႆႉ လူဝ်ႇၶိုင်ဢၼ်ၼႆႉ ၵေႃႈမၼ်းဢမ်ႇႁၼ်သင်လႄႈ လူဝ်ႇဝႃႈၼႆ ႁၼ်ဝႃႈ ပိူၼ်ႈၵဵပ်းသိုၵ်း လူဝ်ႇႁၼ်ၵၼ်ပၢႆႈၼႆ တီႈဢၼ် ပေႃးဢမ်ႇထၢတ်ႇဝႆႉၵေႃႈ ၶဝ်ႈၵႂႃႇမိူင်းထႆး တီႈၵၼ်ၵူၺ်းၼႃႇ မိူဝ်ႈလဵဝ်ၼႆႉၼႃႇ။ ဢၼ်ၼႆႉမႃးႁႃၵေႃႉၼႆႉၼႆႉ ပေႃးလိူၼ်ႁၢႆႉၼႆႉ မႃးထႅင်ႈ 10 ပၢႆဝၼ်းၼႆႉၼႆႉ ႁဵတ်းၼႆၵူၺ်း မၼ်းပၢႆႈ ႁဵတ်းၼႆတိၵ်းတိၵ်းၵူၺ်းၼႃႇ။ ပေႃးႁဵတ်းၼႆၵေႃႈ သုမ်း ႁဵတ်းၼႆတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်မႃး ၸိူင်ႉၼႆ ၶိုဝ်း တိၵ်းတိၵ်းဢႃႈ။ မၼ်းယူႇတီႈဝႃႈ ႁဝ်းႁဵၼ်ၵႄႇ ၽွၼ်းပရယူတ်ႇ ၼမ်ႉတွၼ်းၽွၼ်းလီ တႃႇၸဝ်ႈၵဝ်ႇ တႃႇၸုမ်း တႃႇၵူၼ်းၸမ်ၸဝ်ႈၵဝ်ႇ ၸုမ်းၸဝ်ႈၵဝ်ႇ ဢီးလိၵ်းဝႆႉၼႆ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ လိူဝ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႆၵေႃႈ ႁဝ်းဢဝ်ဢၼ်ၼႆႉပဵၼ်ယႂ်ႇႁႂ်ႈလႄႈ ၵၢၼ်သုၼ်ႇလူမ်းတင်းၼမ်ၼၼ်ႉ မၼ်းၶိုၼ်ႈၼႃႈၼၼ်ႉၼႃႇ။ ယဝ်ႉၵေႃႈ ႁဝ်းၵေႃႈႁဵတ်းပႅပ်ႇလူမ်လူမ်ၼၼ်ႉၼႃႇ မၢႆမီႈႁဝ်းၵေႃႈ မၼ်းထွတ်ႈမျၢတ်ႈၼၼ်ႉၼႃႇ မၼ်းသၵ်ႉသိတ်ႉၼၼ်ႉၼႃႇၼႃႇ။ ပေႃးႁိုဝ်တေသၵ်ႉသိတ်ႉဢႃႈ ၶုၼ်လူင် ပေႃးဢၼ်ႁဵတ်းတၢင်းၼႃႇ ဝၢင်းမဵဝ်းဢၼ်ၸိုၼ်ႈသႂ်ၼၼ်ႉၼႆႉ ၼၼ်ႉၼႆႉၵေႃႈ ယူႇဝႆႉႁဵတ်းၼၼ်ၵူၺ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းမီး ပေႃးႁဝ်းမီးၶိုင် မီးသၢင်ႈ မီးႁဵတ်း ႁႂ်ႈမၼ်းထုၵ်ႇထုၵ်ႇ ႁႂ်ႈမႅၼ်ႈမႅၼ်ႈ ႁႂ်ႈသိုဝ်ႈသိုဝ်ႈၸႂ်ႈၸႂ်ႈၼႆႉ ထွမ်ႇသဵင်ၵူၼ်းမိူင်းၼမ်ၼမ်ၼႆလႄႈ မၼ်းၵေႃႈတေတူၵ်းသုမ်း သုမ်းၼမ်သုမ်းၵေႇ ႁေ မၼ်းတေသုမ်းၵႂႃႇတိၵ်းတိၵ်းဢႃႈ။ ႁေၵေႃႈ မၼ်းတေဢမ်ႇၶိုတ်းပိူၼ်ႈဢႃႈ။ ပေႃးထိုင်ၶၢဝ်းယၢမ်း ဢၼ်လူဝ်ႇလႆႈလၢတ်ႈၵႂၢမ်းမႃးၼႆၵေႃႈ ဢမ်ႇၸၢင်ႈသင်မႃးလၢတ်ႈဢႃႈ။ တေႃႇၵမ်ႇၽႃႇ တေႃႇလုမ်ႈၾႃႉ ၵၢၼ်မိူင်းပေႃႇမႃးသေၵေႃႈ ႁဝ်းတေလႆႈသုမ်းဢႃႈ။ ပိူၼ်ႈလိူၵ်ႈတင်ႈမႃးထႅင်ႈၵႂႃႇၼႆၵေႃႈ တေလႆႈမႃးလၢတ်ႈၼႂ်း တူင်ႇဝူင်းၵူၼ်းၼႂ်းသင်ၼႆၵေႃႈ ဢမ်ႇၸၢင်ႈလၢတ်ႈထႅင်ႈၵႃႈႁိုဝ်ဢႃႈ။ ၵူၼ်းႁဝ်းၵေႃႈ ယဵၼ်းၵႂႃႇၵူႈမိူဝ်ႈၵူႈဝၼ်းဢႃႈ။ ဢႃႇၼႃႇပိူၼ်ႈ ဢႃႇၼႃႇသိုၵ်းၸုမ်းတၢင်ႇၸိူဝ်ႉတၢင်ႇၸုမ်းၼႆၵေႃႈ ယဵပ်ႇၶိုၼ်ႈမႃးၼႂ်းပိုၼ်ႉတီႈႁဝ်း ပဵၼ်ဝႃႈၸုမ်းပဢူဝ်းၶဝ် မႃးၸုမ်းယၢင်းၶဝ် မႃးၸုမ်း TNLA ၶဝ် ဢီႈသင်ၶဝ်ၼႆႉ ၶဝ်ႈမႃးဢဝ်ၼႆႉ မၼ်းတေမႃးယဵပ်ႇၼႂ်းလႅၼ် ၼႂ်းပိုၼ်ႉတီႈႁဝ်း လၢမ်းၶဝ် လၢမ်းၶဝ် တီႈတီႈၼႆႉ ပေႃးၶဝ်မႃးဢုပ်ႉပိူင်ႇတီႈလႂ်ၵေႃႈ မႃးသၢင်ႈတီႈၼၼ်ႈ သၢင်ႈတႃႇၶဝ် ႁဵတ်းတႃႇၶဝ်ၼၼ်ႉၼႃႇ။ ဢၼ်ၼႆႉ တႆးႁဝ်းၼႆႉ လႆႈၶၢမ်ႇ လႆႈၶၢမ်ႇ ပေႃးတႄႉ မၼ်းပႆႇ ယင်းဝႃႈ ပႆႇၵွႆၼႆႉ ပႆႇသဵင်ႈယဝ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ဢၼ်ၶႃႈဢွၵ်ႇမႃးလၢတ်ႈၸိူင်ႉၼႆၵေႃႈ မၼ်းပဵၼ်ႁူင်ႇ ပဵၼ်လွင်ႈတႃႉ လွင်ႈၸိူဝ်ႉလွင်ႈၶိူဝ်း လွင်ႈဢၼ်တႃႇတေၶိုင်ၵႂႃႇ ဢၼ်တႃႇမိူဝ်းၼႃႈ ႁႂ်ႈမၼ်းလီ ႁႂ်ႈမၼ်းလႆႈ ႁႂ်ႈမၼ်းယႃႇပေသုမ်း ၼႆၸိူင်ႉၼႆ ၵေႃႈဢွၵ်ႇမႃးလၢတ်ႈၸိူင်ႉၼႆၵေႃႈ ဢမ်ႇၸႂ်ႈဝႃႈ မီးႁိၼ်ႉမၼ်းၶႂ်ႈလၢတ်ႈသင်သင် မၼ်းဢမ်ႇၸႂ်ႈၵေႃႈ ၵွပ်ႈပိူဝ်ႈၸမ်ပဵၼ် မၼ်းလမ်ႇလွင်ႈ ႁဝ်းပဵၼ်ၵူၼ်းတႆးၵေႃႈ မၼ်းထုၵ်ႇလီလႆႈလၢတ်ႈၼၼ်ႉဝႃႈ မၼ်းထုၵ်ႇလီလႆႈလၢတ်ႈ ထုၵ်ႇလီလႆႈၸွႆႈၵၼ်။ ပေႃးႁဝ်းၸွႆႈၽိတ်း ပေႃးႁဝ်းဝႃႈ လူဝ်ႇၸွႆႈၵၼ် လူဝ်ႇၸွႆႈၵၼ်ၼႆ ပေႃးမိူၼ်ၼင်ႇတီႈပိူၼ်ႈမႃး မၼ်းၵေႃႈၸွႆႈ မၼ်းၸွႆႈသြႃႇဢွၼ်ႇႁဵတ်းၽိတ်းတၢင်းၼႆ မၼ်းၵေႃႈဢမ်ႇထူးသင်လႆႈမဵဝ်းၼၼ်ႉ မၼ်းၵေႃႈဢမ်ႇၶိုၼ်ႈၼႃႈလႄႈ မၼ်းၵေႃႈဢမ်ႇၸႂ်ႈလွင်ႈၸိူဝ်ႉၶိူဝ်းတႄႉတႄႉ ၸိူဝ်ႉၸၢတ်ႈတႄႉတႄႉၼႃႇ မိူၼ်ၼင်ႇဢၼ်ၶႃႈယၢမ်ႈလၢတ်ႈ ၵူႈပွၵ်ႈၵူႈပွၵ်ႈၼၼ်ႉၼႃႇ ၼၼ်ႉၵေႃႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ၸုမ်းယိပ်းၵွင်ႈၵၢင်ႇၶဝ်ၵေႃႈ လူဝ်ႇလႆႈထတ်းသၢင် လူဝ်ႇလႆႈထွမ်ႇတူၺ်း ထွမ်ႇတူၺ်း ဢၼ်ၶႃႈသျႄးဝႆႉပၼ်ၼၼ်ႉၼႃႇ ဢၼ်ၸုမ်းၽူႈတွႆႇႁွၵ်ႈၶဝ်ဢွၵ်ႇၼၼ်ႉၼႃႇ။ ဢၼ်ၼၼ်ႉမၼ်းၵေႃႈ ပွင်ႇဝႃႈႁဝ်းၼႆႉ ဢမ်ႇပႃးၼႂ်းသဵၼ်ႈမၢႆပဵၼ်ၼေႃႈ လူင်ၼႆႉ လူင်တႃႇဢဝ်ၽၢၼ်ႇဢဝ်မိူင်းၼႆႉ ပေႃးပဵၼ်ဢၼ်ၼၼ်ႉ ထႅင်ႈဢိတ်းၼမ် ယူႇယၢပ်ႇထႅင်ႈလူင်ၼႆႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၵေႃႈ တူဝ်ၽႂ်တူဝ်မၼ်းၼႆတႄႉ ပိုၼ်းၽႂ်ပိုၼ်းမၼ်းၵေႃႈ တေၵိုၵ်းဝႆႉၼၼ်ႉၼႃႇၼႃႇ တေၵိုၵ်းဝႆႉ ပေႃးႁဵတ်းလီႁဵတ်းႁၢႆႉသေၵေႃႈ တေၵိုၵ်းဝႆႉၼၼ်ႉၼႃႇ။ တႄႉတႄႉ ႁဝ်းလႆႈသူၼ်ၸႂ်ယဝ်ႉ ၶွင်မၼ်းၶႂ်ႈၼႃဝႆႉ သိုဝ်ႈဝႃႈသိုဝ်ႈ မၼ်းဝၢင်းၶႂ်ႈၼႃႇ မၼ်းၼႃဝႆႉလူင်ၼႃႇ။ မၢင်ပွၵ်ႈ ပဵၼ်ၵူၼ်း မိူဝ်ႈၵူၼ်းႁၢႆႉၼႆႉတႄႉ ႁဝ်းယင်းၵႂႃႇယုၵ်ႉယွင်ႈတၢင်ႇႁူဝ် ၸိူင်ႉၼႆၶႃႈ ပေႃးႁဵတ်းမႃးၼမ်ၼႃႇလူးၼႃႇ။ ဢေႃႈၶႃႈ 30 ၼႃးထီးပၢႆ ပၢႆဢႃႈ မိူဝ်ႈၼႆႉ ႁဝ်းၵေႃႈလိုဝ်ႈၵၼ်ၵႃႈၼႆႉၵမ်းၵွၼ်ႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။